ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈ 2569 ဝႃႇ။ ပီၸုရသၵ်ႉၵရႃႇၸႃႇ ပီလပ်းသႂ်ႇၸုရသၵ်ႉၵရႃႇၸႃႇ ဝႃႈလႆႈပၼ်ယူႇ 387 တူဝ် လိူၼ် 8 လွင်ႈ 5 ၶမ်ႈ တီႈၶိတ်ႉဝၼ်းထီႉ 15 လိူၼ်ၸုၼ်ႇ ပီ 2025။ ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ပွၵ်ႈတင်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း ၼၶွၼ်းမိူင်းၸဵင်းတုင် ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ် ဢၼ်ႁဝ်းတေလႆႈမႃး ပတိပတ်ႉဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ၼႂ်းၶၢဝ်းယၢမ်း 1 မူင်း တေႃႇထိုင် 3 မူင်း။ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်းဝၼ်းယၢႆးထမ်းမ ပိူဝ်ႈၵၢၼ်ပတိပတ်ႉ ဢွၼ်တၢင်းသုတ်းၼႆႉၵေႃႈ ၶိုဝ်းႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ၸႂ်ႈၵေႃႈ ၶႃသၢႆႉထပ်းတၢင်ႇၼိူဝ်ၶႃၶႂႃၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း။ ပေႃးယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႇသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸင်ႇဝႃႈ သဵၼ်ႈတၢင်းသၢႆၵၢင်ၼၼ်ႉ ယႃႇပေၶဵင်ႈပူၼ်ႉ ယႃႇပေယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိၺ်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇႁဝ်းၼၼ်ႉ။ ဢၼ်လႂ်သေၼၼ်ႉ ၼႂ်းတီႈဢၼ်မၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်းတိူမ်ႈ ပႆႇႁၼ်တုၵ်ႉၶတိူမ်ႈၼၼ်ႉ ပႆႇပွင်ႇၸႅင်ႈလႅင်းၸႂ် ၼႂ်းဢၼတ်ႉတတိူမ်ႈၼၼ်ႉၵေႃႈ ႁႂ်ႈႁဝ်းတူၺ်းတီႈလူမ်း ၽူၺ်ႇၸႂ်ၶဝ်ႈဢွၵ်ႇဢွၼ်တၢင်း ၽူၺ်ႇၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ၽူၺ်ႇၸႂ်ဢွၵ်ႇယၢဝ်းယၢဝ်း၊ ၽူၺ်ႇၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ၽူၺ်ႇၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဝႃႈမၼ်းဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ပွင်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဝႅတ်ႇၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆးလၢႆး ဢမ်ႇၸႂ်ႈ။ ႁႂ်ႈႁဝ်းဢဝ်ၺၢၼ်ႇပိၺ်ႇၺႃႇႁဝ်းၼၼ်ႉၼႃႇ ဝူၼ်ႉတူၺ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈၼႆႉ တီႈဝႃႈပဵၼ်ၶွင်ႁဝ်း တီႈဝႃႈမီးႁဝ်းပဵၼ်ႁဝ်း ဢၼ်ဝႃႈၼၼ်ႉ မိူၼ်ၼင်ႇတူဝ်ႁဝ်းၼႆႉၵေႃႈ မိူၼ်ၵၼ်ၼႃႇ။ ၶိင်ႇၶၢဝ်းၶၢဝ်းယၢမ်းမၼ်းပူၼ်ႉမႃးယဝ်ႉၼႆၵေႃႈ ဢႃႇယုဢသၢၵ်ႈႁဝ်းၵေႃႈ ၵႄႇမႃး ထဝ်ႈမႃး။ ပေႃးထဝ်ႈမႃးယဝ်ႉၼႆၵေႃႈ ယေႃးၵႃႇ တၢင်းပဵၼ်ၼၼ်ႉၼႆၵေႃႈ ၼမ်မႃးၸွမ်း။ ၸႂ်ႈဝႃႈ ႁဝ်းထဝ်ႈႁဝ်းၵႄႇမႃးယဝ်ႉလႄႈ ယေႃးၵႃႇႁဝ်းၼႆႉ မၼ်းတေယွမ်းၸွမ်း ၸႂ်ႈ။ ထဝ်ႈၵႄႇမႃးၼႆၵေႃႈ ယေႃးၵႃႇႁဝ်းၵေႃႈ ၼမ်မႃးၸွမ်းဢႃႈ။ ဢၼ်လႂ်ၵေႃႈပဵၼ် ပေႃးၸွတ်ႇပေႃးၸေးဢႃႈ၊ ၵမ်းပဵၼ်လိူတ်ႈသုင်ဝႃႈ၊ ၵမ်းပဵၼ် ယဵဝ်ႈဝၢၼ်ဝႃႈၸိူင်ႉၼႆ၊ ၵမ်းပဵၼ်ႁူင်းၶဝ်ႇဢသႃႇဢဵင်ဝႃႈၸိူင်ႉၼႆ၊ ၵမ်းပဵၼ်ၼလူင်းယေႃးၵႃႇဝႃႈ၊ ၵမ်းပဵၼ်ၵႅၼ်ႇသိူဝ်ႇဝႃႈၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းထဝ်ႈၵႄႇမႃးယဝ်ႉၼႆၵေႃႈ ယေႃးၵႃႇႁဝ်းၵေႃႈ မၼ်းၼမ်မႃးၸွမ်း။ ၸင်ႇဝႃႈ ၸႃႇတိတုၵ်ႉၶႃႇ ၵိူတ်ႇၵေႃႈပဵၼ်တုၵ်ႉၶ၊ ၸရႃႇတုၵ်ႉၶႃႇၼႆႉ ထဝ်ႈၵႄႇမႃးၼႆႉၵေႃႈ ပဵၼ်တုၵ်ႉၶ။ မၼ်းတုၵ်ႉၶၸိူင်ႉၼႆ မီးႁူၵေႃႈၼူၵ်ႇမႃး၊ မီးတႃၵေႃႈမူဝ်းမႃး၊ မီးၶဵဝ်ႈၵေႃႈဝၢင်ႇ၊ မီးၼိူဝ်ႉမီးၼင်ၵေႃႈႁဵဝ်ႇ၊ လုၵ်ႉယၢပ်ႇ ၼင်ႈယၢပ်ႇ၊ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃး၊ မၼ်းမိူၼ်မိူဝ်ႈႁဝ်းတိုၵ်ႉၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉၼႃႇ ပေႃးဝႃႈၵႂၢမ်းတႆးၼႆႉ ႁွင်ႉဝႃႈၵိူင်းၼၼ်ႉ ပေႃးၵႂၢမ်းၶိုၼ်ႈၵမ်း လိူဝ်ၼၼ်ႉ သမ်ႉႁွင်ႉဝႃႈလွင်ႈၼၼ်ႉၼႃႇ လိူၼ်လွင်ႈၼၼ်ႉ။ တူဝ်ႁဝ်းၼႆႉၵေႃႈ မၼ်းလွင်ႈမႃးၵူႈဝၼ်းၼၼ်ႉၼႃႇ၊ မၼ်းၸၢႆႇမႃးၵူႈဝၼ်းၼၼ်ႉၼႃႇ၊ မၼ်းတေၵူၼ်တေလူႉတေပင်းမိူဝ်ႈလႂ်ၼၼ်ႉၵေႃႈ ပေႃးဝႃႈပဵၼ်မဵဝ်းပဵၼ်ႁိူၼ်းၼႆၵေႃႈ မူတ်ႉပူၵ်ႇမူၵ်ႇမႅင်းၼႃႇ မၼ်းသႂ်ႇယူႇၵူႈဝၼ်းၵူႈဝၼ်းၼႃႇ။ မၼ်းတႃးသိုဝ်ႈၵေႃႈ မၼ်းႁၢင်ႈလီတၢင်းၼွၵ်ႈၵူၺ်း တၢင်းၼႂ်းမၼ်းၼႆႉ မၼ်းၵွႆမူတ်းဢႃႈ။ မၼ်းမီးတီႈဢၼ်လီသေဢိတ်းဢႃႈ ၼႂ်းတွင်ႉတၢင်းၼႂ်းႁဝ်းၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၽြႃးပုတ်ႉထၸဝ်ႈႁဝ်း ၸင်ႇတေဝႃႈ ၵၢၼ်ႁဝ်းလႆႈမႃးၵိူတ်ႇၼၼ်ႉၼႃႇ ၵေႃႈပဵၼ်တုၵ်ႉၶ၊ ထဝ်ႈမႃးယဝ်ႉၼႆၵေႃႈ ပဵၼ်တုၵ်ႉၶ၊ ယူႇဢမ်ႇလီၵိၼ်ဢမ်ႇဝၢၼ် ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၼၼ်ႉၼႆၵေႃႈ ပဵၼ်တုၵ်ႉၶ၊ ထိုင်တီႈၸမ်တၢႆမႃးၼႆၵေႃႈ ပဵၼ်တုၵ်ႉၶ။ ႁဝ်းသမ်ႉလႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းသိုပ်ႇ ၽၢတ်ႇလိပ်းၵေႃႈၽၢတ်ႇတၢႆၼႆၵေႃႈ ပဵၼ်တုၵ်ႉၶ။ ဢၼ်ၼႆႉပဵၼ်တုၵ်ႉၶသၸ်ႉၸႃႇၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ ႁဝ်းၵေႃႈဢမ်ႇပေႃးၶႂ်ႈယုမ်ႇ။ ဝႃႈႁဝ်းၼႆႉ မၼ်းထဝ်ႈငၢႆႈငၢႆႈ၊ ႁဝ်းယုမ်ႇဝႃႈ ႁဝ်းၼႆႉ ပႆႇပဵၼ်သင်၊ ႁဝ်းယုမ်ႇဝႃႈ ႁဝ်းၼႆႉ ပႆႇတၢႆငၢႆႈငၢႆႈတိူဝ်ႉ၊ ႁဝ်းယင်းမိူၼ်ၼင်ႇ ႁဝ်းတေယူႇၵႂႃႇတေႃႇ ၼႂ်းလူၵ်ႈၵမ်ႇၽႃႇၼႆႉ ပေႃးတေတႅၵ်ႇဢမ်ႇၸႂ်ႈၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်လွင်ႈတၢင်းႁၼ်ၽိတ်းႁဝ်းၼၼ်ႉ မၼ်းႁၼ်ဝႃႈ တူဝ်ႁဝ်းၼႆႉ ပဵၼ်ၶွင်ႁဝ်းၼႆႉ ယုမ်ႇဝႃႈ မၼ်းပဵၼ်ၶွင်ႁဝ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ႁႂ်ႈႁဝ်းဢုပ်ႇပိူင်ႇတူၺ်းလူမ်း ထူၺ်ႈၸႂ်တူၺ်းၼၼ်ႉၼႃႇ၊ ပေႃးၶဝ်ႈယဝ်ႉ ယႃႇပေႁႂ်ႈမၼ်းဢွၵ်ႇ၊ ပေႃးဝႃႈမၼ်းဢွၵ်ႇမႃးယဝ်ႉၼႆၵေႃႈ ယႃႇပေႁႂ်ႈမၼ်းၶဝ်ႈ၊ ပေႃးပွင်းယဝ်ႉၼႆ ယႃႇပေႁႂ်ႈမၼ်းဝႅပ်ႇ၊ ပေႃးဝႃႈမၼ်းဝႅပ်ႇမႃးယဝ်ႉၼႆၵေႃႈ ယႃႇပေႁႂ်ႈမၼ်းပွင်း၊ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈ။ ယႃႇပေႁႂ်ႈ ၸိုဝ်ႈဝႃႈ မၼ်းမိူၼ်ၸႂ်ႁဝ်း ၵူႈၸိူဝ်ႉၵူႈလွင်ႈဢႃႈ၊ ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉၼႃႇ။ ၸင်ႇလႆႈဝႃႈ တူဝ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတ။ ၼႂ်းပႃႇလိလႆႈႁွင်ႉဝႃႈ ရူႇပၶၼ်ႇထႃႇ ဢၼတ်ႉတ။ မၼ်းဢမ်ႇၸႂ်ႈတူဝ်ႁဝ်းဝႃႈ မၼ်းပဵၼ်ဢၼတ်ႉတဝႃႈ။ တီႈတႄႉမၼ်းၵေႃႈ ၶႂ်ႈႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇႁူဝ်ထိုင်တိၼ် တင်ႈတႄႇတိၼ်ထိုင်ႁူဝ်ၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇၸီႉၵႂႃႇသင်ႇမၼ်းလႆႈ။ မၼ်းလႅၵ်ႈလၢႆႈၶၢႆႉယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ႁႂ်ႈမၼ်းမိူၼ်ၵဝ်ႇၼႆႉ မၼ်းဢမ်ႇမိူၼ်ဢႃႈ။ ႁႂ်ႈမၼ်းၼုမ်ႇမႃးၵူႈဝၼ်းၵေႃႈ မၼ်းဢမ်ႇၼုမ်ႇလႆႈ။ မၼ်းၵေႃႈထဝ်ႈၵူႈဝၼ်းၼၼ်ႉၼႃႇ။ ယေႃးၵႃႇၵေႃႈ ၼမ်မႃးၵူႈဝၼ်းၼႃႇ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ပေႃးတေမႃးဝူၼ်ႉတူၺ်းၼႆၼႆႉ ႁဝ်းၵုမ်ႇၵႃႈ လူဝ်ႇလႆႈလုမ်းလႃး လူဝ်ႇလႆႈပွတ်ႈ လူဝ်ႇလႆႈသုၵ်ႈ လူဝ်ႇလႆႈသီ လူဝ်ႇလႆႈထူဝ်း လူဝ်ႇလႆႈလဵင်ႉ လူဝ်ႇလႆႈသၵ်ႉပၼ်မၼ်းယူႇ ၵူႈဝၼ်းၵူႈဝၼ်းၼႃႇ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆၼႆႉ ႁဝ်းလူဝ်ႇသင်ႇမၼ်းလႆႈ၊ ယႃႇပေႁႂ်ႈမၼ်းထဝ်ႈ၊ ႁႂ်ႈမၼ်းႁၢင်ႈလီႁၢင်ႈငၢမ်းယူႇ မိူၼ်ၼင်ႇဢသၢၵ်ႈ 15 16 ၼၼ်ႉ။ မၼ်းသမ်ႉပဵၼ်လႆႈလူး။ ထိုင်မႃးမိူဝ်ႈလဵဝ်ၼႆႉၵေႃႈ ဢႃႇယုဢသၢၵ်ႈႁဝ်းၵေႃႈ ပထမဢယွႆႇပူၼ်ႉမႃးယဝ်ႉ၊ တုတိယဢယွႆႇပူၼ်ႉမႃးယဝ်ႉ၊ တတိယဢယွႆႇပူၼ်ႉမႃးယဝ်ႉ။ ၼႂ်းပထမဢယွႆႇၼႆႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ဢသၢၵ်ႈ 25 ၼႆႉႁွင်ႉပဵၼ်ပထမဢယွႆႇ။ တုတိယဢယွႆႇၼၼ်ႉ မိူၼ်ၼင်ႇ 25 တေႃႇထိုင် 50 ၼႆႉတုတိယဢယွႆႇ။ တတိယဢယွႆႇၼၼ်ႉ မိူၼ်ၼင်ႇ 50 ထိုင် 75 ဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းပထမဢယွႆႇၼၼ်ႉ ပိူၼ်ႈႁွင်ႉဝႃႈ ဢတ်ႉတႁိတဝႃႈ။ ႁဝ်းဢမ်ႇပႆႇယၢမ်ႈႁူႉလိၵ်ႈႁူႉလၢႆးၵေႃႈ ႁဝ်းလူဝ်ႇသွၼ်ႁူႉလိၵ်ႈႁူႉလၢႆး၊ လူဝ်ႇသွၼ်ဢဝ်ပိင်ႇၺႃႇတၢင်းႁူႉ ၼႆႉႁွင်ႉဝႃႈ ပထမဢယွႆႇၼၼ်ႉ။ ၵေႃႈၼႂ်းတုတိယဢယွႆႇမႃးၼႆႉၼႆႉ ပေႃးဢသၢၵ်ႈ 25 တေႃႇထိုင် 50 ၼႆႉ ပိူၼ်ႈႁွင်ႉဝႃႈ ပရႁိတ။ ဢၼ်ႁဝ်းမေႃပိင်ႇၺႃႇတၢင်းႁူႉတၢင်းမေႃမႃးၼၼ်ႉၼႆႉၵေႃႈ ႁဝ်းလူဝ်ႇဢဝ်မႃးသွၼ်ပၼ်ပိူၼ်ႈ။ ပေႃးဝႃႈႁဝ်းပဵၼ်ၵူၼ်းႁေႃၵူၼ်းႁိူၼ်းၼၼ်ႉၼႆႉ ႁဝ်းတႄႇၼႃႈႁေႃတေႃႇႁိူၼ်းၼၼ်ႉၼႆႉၵေႃႈ မၼ်းပဵၼ်ၶၢဝ်းယၢမ်းဢၼ်ႁဝ်းလူဝ်ႇတႄႇၼႃႈႁေႃတေႃႇႁိူၼ်း။ မိူဝ်ႈ 25 တေႃႇထိုင် 50 ၼႆႉ မိူဝ်ႈၶၢဝ်းယၢမ်းၼၼ်ႉၼႃႇ။ ၵမ်းၼႆႉ တတိယဢယွႆႇၼၼ်ႉလူးၼႆႉ ဢဝ်ဢသၢၵ်ႈ 50 ထိုင် 75 ဢၼ်ၼႆႉပဵၼ်ပရႁိတမႃးၵဝ်ႇၼႆႉ ဢမ်ႇလူဝ်ႇႁဵတ်းၵၢၼ်သင်ယဝ်ႉဝႃႈ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းမီးမိူဝ်ႈယဝ်ႉမိူဝ်ႈသုတ်းဢိတ်းပွၵ်ႈဝႃႈ ႁဝ်းလူဝ်ႇႁဵတ်းၵၢၼ်တူဝ်ႁဝ်းၼႆႉဝႃႈ တၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈၼၼ်ႉ ၼႂ်းပၸ်ႉၸုပၼ်ႇၼၼ်ႉၼႆႉၵေႃႈ ႁႂ်ႈမၼ်းလီ၊ ဢၼႃႇၵၢတ်ႈတၢင်းၼႃႈၼၼ်ႉၼႆႉၵေႃႈ ႁႂ်ႈမၼ်းလီၼၼ်ႉၼႃႇ။ ၼႂ်းဢယွႆႇသၢမ်ဢယွႆႇၼႆႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢမ်ႇယႂ်ႇယႂ်ႇဝႃႈ။ ပေႃးပူၼ်ႉ 50 ၶိုၼ်ႈထိုင် 75 ၼႆႉ မၼ်းလူဝ်ႇႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈဝႃႈ။ ၵၢၼ်ဢၼ်မၼ်းမျၢတ်ႈလိူဝ်သေပိူၼ်ႈ ၼႂ်းသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းပဵၼ်ၵၢၼ်ဝိပသ်သၼႃႇ ၵၢၼ်ဝူၼ်ႉတူၺ်းၼႂ်းဢၼိၸ်ႉၸ တုၵ်ႉၶ ဢၼတ်ႉတ။ တူဝ်ႁဝ်းၼႆႉ မၼ်းဢမ်ႇမၼ်ႈၵိုမ်း မၼ်းဢမ်ႇမၼ်ႈတဵင်ႈ၊ မၼ်းလႅၵ်ႈလၢႆႈ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ၵိူင်းၵႂႃႇႁႃတၢင်းထဝ်ႈ တၢင်းပဵၼ်တၢင်းတၢႆ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ မၼ်းၸင်ႇတေပဵၼ်တုၵ်ႉၶ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆၵေႃႈၶၢင်း လုၵ်ႉၵေႃႈၶၢင်း ၵိၼ်ၵေႃႈၶၢင်း၊ တေၵႂႃႇလႆႈမႃးလႆႈမိူၼ်ၵဝ်ႇၵေႃႈ မၼ်းဢမ်ႇပဵၼ်လႆႈ။ ဢၼ်ၼၼ်ႉႁွင်ႉဝႃႈတုၵ်ႉၶ။ သမ်ႉဢုပ်ႉပိူင်ႇလႆႈ ၶႂ်ႈမိူၼ်တူဝ်ႁဝ်း တူဝ်ႁဝ်းၶႂ်ႈမိူၼ်ၸႂ်ႁဝ်းၵေႃႈ ဢမ်ႇပဵၼ်လႆႈ၊ ၸႂ်ႁဝ်းၼႆႉ ၶႂ်ႈမိူၼ်ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ၼႆၵေႃႈ ဢမ်ႇပဵၼ်လႆႈ။ ဢၼ်ၼၼ်ႉႁွင်ႉဝႃႈဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ဢၼ်ၼႆႉ ႁဝ်းတေလႆႈပိၸႃႇရၼႃႇတူၺ်း တင်ႈတႄႇႁူဝ်ထိုင်တိၼ် တင်ႈတႄႇတိၼ်ထိုင်ႁူဝ်ၼႆႉ ႁဝ်းမႃးဝူၼ်ႉၶုၵ်းၸႂ်လႆႈတူၺ်းလီလီ လွင်ႈႁေႃလွင်ႈႁိူၼ်း လွင်ႈလုၵ်ႈလွင်ႈလၢၼ် လွင်ႈဢုတ်ႉၸႃႇၶူဝ်းၶွင်ငိုၼ်းၶမ်း လွင်ႈႁႆႈလွင်ႈသူၼ် ၸိူဝ်းၼၼ်ႉၼၼ်ႉ။ ပေႃးဝႃႈႁဝ်းတၢႆမိူဝ်းၼႆၵေႃႈ ပိူၼ်ႈမိူဝ်းၸွမ်းႁဝ်းႁေၵေႃႈ ႁဝ်းၵႃႈၵႃႈလႆႈပွႆႇၽႃႇဝၢင်းပႅတ်ႈသဵင်ႈသဵင်ႈဢႃႈ။ ဢမ်ႇမီးဢၼ်လႂ်ပိူၼ်ႈတေပၼ်ႁဝ်းမိူဝ်း။ ၵေႃႈလိူဝ်သေတၢင်းလီလႄႈတၢင်းဢမ်ႇလီၼၼ်ႉၼႃႇ ဢၼ်တေမိူဝ်းၸွမ်းႁဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ၽြႃးပုတ်ႉထၸဝ်ႈႁဝ်း ၸင်ႇတေ တေႇသၼႃႇဝႆႉၼၼ်ႉၼႃႇ။ ပေႃးဝႃႈၶႂ်ႈပူၼ်ႉလွင်ႈတၢင်းတုၵ်ႉၶ ယႃႇၽိုတ်ႇၶၢၼ်ၸႂ်ၼၼ်ႉၼႆၵေႃႈ ႁဝ်းၵေႃႈတေလႆႈမႃးၵျၢင်ႉတြႃး ဝိပသ်သၼႃႇ တႃႇတေဢွၵ်ႇပူၼ်ႉမူၼ်ႈလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၵၢၼ်တီႈႁဝ်းလႆႈထွမ်ႇလႆႈယိၼ်း ၵၢၼ်တီႈႁဝ်းလႆႈဝူၼ်ႉတူၺ်း ၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ၵိူတ်ႇမႃးၵေႃႈပဵၼ်တုၵ်ႉၶလူး၊ ထဝ်ႈမႃးၵေႃႈပဵၼ်တုၵ်ႉၶလူး၊ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆၵေႃႈပဵၼ်တုၵ်ႉၶ၊ တၢႆၼႆၵေႃႈပဵၼ်တုၵ်ႉၶ။ ဢၼ်ၵူၼ်းႁၵ်ႉၵူၼ်းမၵ်ႉၵူၼ်းၸိူၵ်ႈ ဢၼ်ဝႃႈငၢႆႈထွမ်ႇၵႂၢမ်း ၽၢတ်ႇလိပ်းၵေႃႈၽၢတ်ႇတၢႆၵေႃႈပဵၼ်တုၵ်ႉၶ၊ ၵူၼ်းဝႃႈငၢႆႈထွမ်ႇၵႂၢမ်း သမ်ႉၵႂႃႇယူႇၵႆၼၼ်ႉၼႃႇ သမ်ႉၵႂႃႇပဵၼ်ၶိူၺ်ပိူၼ်ႈၼႃႇ ပႂ်ႉပိူၼ်ႈၼႃႇ ၸိူင်ႉၼႆ။ ဢမ်ႇၼၼ်ၵေႃႈ တိုၵ်ႉႁႃပဵၼ်ၼုမ်ႇမႃးၵႆႉႁိုဝ် သမ်ႉတၢႆပႅတ်ႈလႄႈ ဢၼ်ၼႆႉႁွင်ႉဝႃႈၽၢတ်ႇတၢႆဝႃႈ။ ဢၼ်ၽၢတ်ႇလိပ်းၼႆႉ ၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉၼႃႇ ဢၼ်ၼႆႉၵေႃႈပဵၼ်တုၵ်ႉၶဝႃႈ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃးဝႃႈ။ ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ၵူၼ်းဢၼ်တီႈႁဝ်းဢမ်ႇပေႃးႁၵ်ႉပေႃးမၵ်ႉပေႃးၸိူၵ်ႈ ဝႃႈယၢပ်ႇလိူဝ်ၵမ်းၼၼ်ႉ သမ်ႉမႃးယူႇၸမ်ႁဝ်းတိၵ်းတိၵ်းဝႃႈ။ သမ်ႉလႆႈႁၼ်ယူႇ သမ်ႉလႆႈလၢတ်ႈတေႃႇယူႇ သမ်ႉလႆႈယူႇၸမ်ႁဝ်းယူႇ ၸိူင်ႉၼႆၵူၺ်း သမ်ႉဝႃႈယၢပ်ႇလိူဝ်ၵမ်း ၼႆႉၵေႃႈပဵၼ်တုၵ်ႉၶဝႃႈ။ ဢၼ်ၼႆႉ ပေႃးႁဝ်းႁၼ်တူၺ်းသေၼႆၼႆႉ ႁဝ်းလူဝ်ႇမေႃဢိမ်ႇမေႃဝိူဝ်ႇမေႃၸၢၼ်ႈၽွင်ႈဝႃႈ။ ဢၼ်ႁဝ်းမေႃဢိမ်ႇမေႃဝိူဝ်ႇမေႃၸၢၼ်ႈၼႆႉ မၼ်းပဵၼ်ၺၢၼ်ႇသင်ၼႆ မၼ်းပဵၼ်ၺၢၼ်ႇၽယႃႉၺၢၼ်ႇဝႃႈ။ ၽယႃႉၺၢၼ်ႇၼၼ်ႉဝႃႈၼၼ်ႉ ႁၼ်ၽေးလွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆၼႆႉ ပဵၼ်တုၵ်ႉၶၼႃႇ၊ ဢမ်ႇၶႂ်ႈၵိူတ်ႇထႅင်ႈယဝ်ႉဢႃႈ၊ ဢမ်ႇၶႂ်ႈထဝ်ႈထႅင်ႈယဝ်ႉဢႃႈ၊ ဢမ်ႇၶႂ်ႈပဵၼ် ဢမ်ႇၶႂ်ႈတၢႆထႅင်ႈယဝ်ႉ။ တြႃးတီႈဢၼ်ၵိူတ်ႇထဝ်ႈပဵၼ်တၢႆၼႆႉ တေမီးယူႇယဝ်ႉ။ ႁဝ်းၵေႃႈသမ်ႉလူဝ်ႇမေႃဝူၼ်ႉႁႃတူၺ်းဝႃႈ ၵေႃႈၼႆ ပေႃးဝႃႈမၼ်းမီးမႃးယဝ်ႉၼႆၵေႃႈ ႁဝ်းမႃးႁဵတ်းႁႂ်ႈမႃးၵျၢင်ႉမႃးတိုဝ်းၵမ်တူၺ်းၼၼ်ႉၼႃႇ။ ဝိပသ်သၼႃႇၺၢၼ်ႇၼၼ်ႉဝႃႈၼၼ်ႉ ဢေႃႈ ပေႃးမႃးဝူၼ်ႉၶႆႈၸႂ်တူၺ်းၼႂ်းတူဝ်ႁဝ်းၼႆၵေႃႈ ဢမ်ႇမီးဢၼ်လႂ်တီႈမၼ်းမၼ်ႈၵိုမ်းတႄႉလူး။ ဢၼ်လႂ်ဢၼ်လႂ် ဢမ်ႇဝႃႈတူဝ်ႁဝ်းတူဝ်ပိူၼ်ႈ ဢမ်ႇဝႃႈလွင်ႈယူႇလွင်ႈသဝ်း လွင်ႈၸႂ်ႉလွင်ႈသွႆႁဝ်း ၵူႈၸမ်သႅၼ်းပိူင်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်းလႆႈတႄႉလူး။ ၵွပ်ႈပိူဝ်ႈၼၼ် ႁဵတ်းႁႂ်ႈႁဝ်းၶီၸႂ်မွင်ၸႂ် ၸႂ်ငုတ်းငိတ်း ယူႇယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ၸိူဝ်းၼႆႉပဵၼ်တုၵ်ႉၶ။ ဢေႃႈ တီႈတႄႉၼႆႉ မၼ်းဢမ်ႇဢုပ်ႉပိူင်ႇလႆႈ ႁဵတ်းဢၼ်ႁဵတ်းၸိူဝ်ႉႁဵတ်းလွင်ႈလူး၊ ၶႂ်ႈမိူၼ်ၸႂ်ၵေႃႈ ဢမ်ႇမိူၼ်ၸႂ်၊ ဝူၼ်ႉၸိုဝ်ႈၵေႃႈ ဢမ်ႇမိူၼ်ၼင်ႇဢၼ်ႁဝ်းဝူၼ်ႉမႃး၊ ထၢင်ႇၸိုဝ်ႈၵေႃႈ ဢမ်ႇမိူၼ်ၼင်ႇတီႈႁဝ်းထၢင်ႇမႃး။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းပထမ တုတိယ တတိယ ယွႆႈၼၼ်ႉ ဢဝ်လွင်ႈပႆ ဢဝ်လွင်ႈၵေႃႈလႆႈပဵၼ်ႁဵတ်ႇ၊ ဢဝ်လွင်ႈသထေးသွင်ၵေႃႉၽူဝ်မေး ပဵၼ်ႁဵတ်ႇ၊ ပဵၼ်ႁဵတ်ႇဢၵျွင်းမၼ်းၼႃႇ။ သထေးသွင်ၵေႃႉၽူဝ်မေး ၼႂ်းမိူင်းသႃႇဝတ်ႉထိၼၼ်ႉ ၶဝ်မီးငိုၼ်းယူႇ 80 ၵူၵ်းတေႇဝႃႈ။ ၶိူဝ်းၶဝ်ၼၼ်ႉ ၶိူဝ်းၽူဝ်မီးယူႇ 80 လၢၼ်ႉၼၼ်ႉၼႃႇ ၵူၵ်းတေႇဝႃႈ။ ယဝ်ႉၵေႃႈ ၶိူဝ်းမေးၵေႃႈ မီးယူႇ 80 ၵူၵ်းတေႇဝႃႈ၊ 80 ၵူတ်ႇၼၼ်ႉၼႃႇ။ ငိုၼ်းၵူႈပွၵ်ႈၼႆႉ မၼ်းမီးၵႃႈမီးၶၼ်ၼႃႇလူး။ ၵေႃႈၼႆ ၵွပ်ႈပိူဝ်ႈၶဝ်မီးငိုၼ်းမီးၶမ်းၼႆလႄႈ ၶဝ်သမ်ႉမီး ၽႃႇၵွင်ႈသမ်ႉမီးလုၵ်ႈၸၢႆး ၵွင်ႈသမ်ႉမီးလုၵ်ႈယိင်းၼၼ်ႉၼႃႇ။ မဵဝ်းၶိူဝ်းသထေးၼႆၵေႃႈ ၶဝ်ၵေႃႈသမ်ႉၶိုၼ်းဢဝ်ၶိူဝ်းသထေးၶိုၼ်းၼၼ်ႉၼႃႇ။ ၼႂ်းထမ်ႇမတႃႇၶွင်မိူင်းၵလႃးၼၼ်ႉ မၼ်းမီးယူႇသၢမ်ထၢၼ်ႈသၢမ်ၸၼ်ႉၼႃႇ။ သထေးၵေႃႈဢဝ်သထေးၶိုၼ်းဝႃႈ၊ ၶုၼ်ၵေႃႈဢဝ်ၶုၼ်ၶိုၼ်းဝႃႈ၊ ၵူၼ်းၸႂ်ႉၵေႃႈဢဝ်ၵူၼ်းၸႂ်ႉၶိုၼ်းဝႃႈ။ ၵွပ်ႈပိူဝ်ႈၼၼ်ၼႆ ၵွပ်ႈပိူဝ်ႈၶဝ်ႁၵ်ႉလုၵ်ႈၶဝ်ၼႃႇလႄႈ လုၵ်ႈတၢင်ႇၵေႃႉပိူၼ်ႈတႄႉ ပိူၼ်ႈၵေႃႈသူင်ႇၵႂႃႇႁဵၼ်းလိၵ်ႈႁဵၼ်းလၢႆး သူင်ႇဢဝ်တၢင်းႁူႉတၢင်းမေႃ။ ၵူၺ်းၵႃႈ လုၵ်ႈၶဝ် ၶဝ်ႁၵ်ႉပူၼ်ႉတီႈၼႃႇလႄႈ ၶဝ်သမ်ႉဢုပ်ႇၵၼ်ဝႃႈၸိူင်ႉႁိုဝ်ၼႆ ဢေႃႈ လုၵ်ႈႁဝ်းၼႆႉ ႁဝ်းဢမ်ႇလူဝ်ႇႁိုင်ၵႂႃႇႁၢမ်ႈၵႂႃႇႁဵၼ်းတီႈလႂ်ယဝ်ႉဝႃႈ။ ငိုၼ်းၶမ်းႁဝ်းမီးၼမ်ပေႃးတၢၼ်ႇၼႆႉၼႆႉ ၶဝ်ၵိၼ်ၶဝ်ၸၢႆႇၵေႃႈ မၼ်းဢမ်ႇသဵင်ႈလႆႈ။ ဢမ်ႇလူဝ်ႇႁိုင်ၶဝ်ၵႂႃႇႁဵၼ်းၼႃႇ ၽၢတ်ႇၶဝ်ၵေႃႈသမ်ႉၸႂ်တိတ်း။ ၶဝ်ၵေႃႈထွမ်ႇၵၼ်ၼႆလႄႈ ပေႃးထိုင်ၶိင်ႇမိူဝ်ႈၶဝ်ပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ ႁႂ်ႈၶဝ်တႄႇၼႃႈႁေႃတေႃႇႁိူၼ်းၸွမ်းၵၼ်။ ပေႃးဝႃႈမႃးတႄႇၼႃႈႁေႃတေႃႇႁိူၼ်းၸွမ်းၵၼ်ယဝ်ႉ ငိုၼ်းၶဝ်ၼႆႉမီးယူႇ 160 ၵူတ်ႇဝႃႈ။ ၵွပ်ႈပိူဝ်ႈပေႃႈမႄႈၵေႃႈ သမ်ႉဢမ်ႇသင်ႇသွၼ်လိၵ်ႈလၢႆးဝႆႉလူး၊ ငိုၼ်းၶမ်းတီႈမၼ်းမီးၼၼ်ႉၼႆၵေႃႈ တေၵႃႉၸိုဝ်ႈ တေၶၢႆၸိုဝ်ႈ တေလႆႈမေႃၵဵပ်းၸိုဝ်ႈ၊ ငိုၼ်းၼၼ်ႉ ၼင်ႇႁိုဝ်မၼ်းပေႃးတေပွႃး မၼ်းပေႃးတေၵိုၼ်းၼႆ တေလႆႈႁဵတ်းၸိူင်ႉႁိုဝ်ၼႆ ၶဝ်ၵေႃႈဢမ်ႇမီးၺၢၼ်ႇပိင်ႇၺႃႇ တႃႇတေၸႂ်ႉ တႃႇတေၸၢႆႇ တႃႇတေလႆႈႁဵတ်းတၢင်းၵႃႉတၢင်းၶၢႆၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းသမ်ႉမႃးတီႈလွင်ႈတီႈလႂ်ၼႆ မိူၼ်ၼင်ႇမိူဝ်ႈဝၼ်းၼိုင်ႈ ၽြႃးပုတ်ႉထၸဝ်ႈႁဝ်း ဢွၵ်ႇမႃးတုင်းသွမ်း တီႈၵျွင်းၸေႇတဝုၼ်ႇၼၼ်ႉ၊ ၼႂ်းၶၢင်ႈၵျွင်းၸေႇတဝုၼ်ႇၼၼ်ႉ ၼႆႉသမ်ႉမီးၵူၼ်းထဝ်ႈ ပေႃႈထဝ်ႈမႄႈထဝ်ႈသွင်ၵေႃႉ ယၢပ်ႇၵွၵ်းၼႆလႄႈ ယွၼ်းၵိၼ်ယူႇဝႃႈ။ ပေႃးဝႃႈ ၽြႃးပုတ်ႉထၸဝ်ႈႁဝ်းမႃးႁၼ်ယဝ်ႉၼႆၵေႃႈ ယုမ်ႉဝႃႈ။ ပေႃးယုမ်ႉၵေႃႈ ၶဵဝ်ႈၽြႃးပုတ်ႉထၸဝ်ႈႁဝ်းၼႆႉ မၼ်းမီးငဝ်းဝႃႈ။ ပေႃးယုမ်ႉဢဝ်ၵေႃႈ သၢႆငဝ်းၼႆႉ ထွင်ႇၵႂႃႇတီႈၶဝ်ၼၼ်ႉ။ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇ ၸင်ႇလႆႈထၢမ်ၼၼ်ႉၼႃႇ၊ ဢေႃႈ ဝႆႈသႃထိုင်ၽြႃးပုတ်ႉထၸဝ်ႈႁဝ်း၊ ၸဝ်ႈႁဝ်းယုမ်ႇသင်ၼႆ ၵဝ်ယုမ်ႇသွင်ၵေႃႉၽူဝ်မေးၼႆ ဝႃႈ။ မိူဝ်ႈဢွၼ်တၢင်းၵူႈပွၵ်ႈၼႆႉ ၶဝ်ပဵၼ်သထေးလူင်ၼႆဝႃႈ။ ၵွပ်ႈပိူဝ်ႈဝႃႈ ၶဝ်ဢမ်ႇမေႃသင်ႇသွၼ်လုၵ်ႈလၢင်းၶဝ်ၼႆလႄႈ ဢမ်ႇႁႂ်ႈႁၢမ်ႈ ဢမ်ႇႁႂ်ႈသွၼ်ႁႂ်ႈလဵၼ်းၼႆဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၶဝ်လႆႈယူႇၸရိူဝ်ႈၸရႃႇၵႂႃႇၸိူင်ႉၼၼ်ၼႃႇ။ မေႃၵိၼ်မေႃဢႅဝ်ႇ မေႃႁွင်ႉပိူၼ်ႈမႃးၵိၼ်လဝ်ႈၵိၼ်ပႅင်ႇ ႁွင်ႉမႃးမူၼ်ႈမူၼ်ႈပျေႃႇပျေႃႇ ႁွင်ႉဢၼ်ပိူၼ်ႈမႃးၵႃႇမႃးၽွၼ်ႉ ၵုမ်ႇၵႂႃႇသဵင်ႈငိုၼ်း ယွၼ်ႉပိူဝ်ႈဢၼ်ပျေႃႇဢၼ်မူၼ်ႈပူၼ်ႉတီႈၼႃႇၼႆလႄႈ ၶဝ်လိုမ်းတူဝ်လိုမ်းထိင်း ယူႇလႆႈၵႂၢမ်းဢၢပ်ႈ ယူႇလႆႈၵႂၢမ်းပမႃႇတၼၼ်ႉၼႃႇ။ သင်ဝႃႈ သွင်ၵေႃႉၽူဝ်မေးၼႆႉ ၶဝ်မီးသုၼ်ႇလႆႈသုၼ်ႇပဵၼ်ၼင်ႇၵဝ်ႇဝႃႈ ၵွပ်ႈပိူဝ်ႈၵႂႃႇထူပ်းၺႃးပေႃႈမႄႈ ဢမ်ႇမေႃသင်ႇမေႃသွၼ်ၼႆလႄႈ ၶဝ်သုမ်းပႅတ်ႈလွၵ်းလွၵ်းလၢႆလၢႆယဝ်ႉဝႃႈ။ မိူဝ်ႈပထမယွႆႈၼၼ်ႉ သင်ဝႃႈၶဝ်ၶဝ်ႈမႃးၼႂ်းသႃႇသၼႃႇၽြႃးပုတ်ႉထၸဝ်ႈႁဝ်း လႆႈမႃးထွမ်ႇတြႃးၽြႃးပုတ်ႉထၸဝ်ႈ လႆႈမႃးၵျၢင်ႉတိုဝ်းၵမ်တြႃးၼႆ ၵေႃႉဢၼ်ပဵၼ်ၽူဝ်ၼႆႉ တေပဵၼ်ၽြႃးရႁၼ်းတႃႇ ၵေႃႉဢၼ်ပဵၼ်မေးၼၼ်ႉ သမ်ႉတေပဵၼ်ဢၼႃႇၵၢမ်ႇဝႃႈ။ သင်ဝႃႈၶဝ်ႁဵတ်းတၢင်းၵႃႉတၢင်းၶၢႆ မေႃၸႂ်ႉမေႃၸၢႆႇငိုၼ်းၶမ်းၶိုၼ်းၼႆ ၶဝ်သမ်ႉတေပဵၼ်သထေးၼမ်ႇပၢတ်ႈၼိုင်ႈဝႃႈ။ ၼႂ်းပထမယွႆႈဢၼ်ဝႃႈၼႆႉ မၼ်းၵေႃႈဢမ်ႇငၢႆႈငၢႆႈလူး တေႃႇထိုင် ႁူႉၵႂၢမ်းၼၼ်ႉ ထိုင်ဢသၢၵ်ႈ 25 ၼႆႉ ၶဝ်ၵေႃႈဢမ်ႇၶုၵ်းၸႂ်လႆႈႁဵတ်းဝႃႈ ၵၢၼ်တၢင်းလီၼႆႉ ၵုမ်ႇၵႃႈပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယူႇၼႂ်းဢႃႇယုင်ႇၵႃႇမၵုင်ႇ တိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢရသႃႇ တိတ်းလွင်ႈတၢင်းတုမ်ႉတိူဝ်ႉ ပျေႃႇၸွမ်းၼႂ်းၵိလေႇသႃႇလူင်ၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းပွၵ်ႈထူၼ်ႈၼိုင်ႈ ပထမယွႆႈၼၼ်ႉၼႆၵေႃႈ ဢဝ်သုမ်းပႅတ်ႈလၢႆလၢႆဝႃႈ။ ၵမ်းၼႆႉ ထိုင်တီႈတုတိယယွႆႈမႃး တင်ႈတႄႇဢသၢၵ်ႈ 25 တေႃႇထိုင် 50 ပိူၼ်ႈႁွင်ႉဝႃႈ တုတိယယွႆႈဝႃႈ။ သင်ဝႃႈၶဝ်ႁူႉတူဝ်ၼႆၼႆႉ ပေႃးဝႃႈမႃးႁဵတ်းၵၢၼ်တြႃးၼႆၼႆႉ ၵေႃႉၽူဝ်ၼႆႉ တေပဵၼ်ဢၼႃႇၵၢမ်ႇဝႃႈ၊ ၵေႃႉပဵၼ်မေးၼႆႉ တေပဵၼ်သၵိတႃႇၵၢမ်ႇဝႃႈ။ သင်ဝႃႈႁဵတ်းတၢင်းၵႃႉတၢင်းၶၢႆၼႆၼႆႉ တေပဵၼ်သထေးၼမ်ႇပၢတ်ႈသွင်ဝႃႈ။ တေႃႇထိုင်ဢသၢၵ်ႈ 25 ထိုင် 50 ၼၼ်ႉ ၵမ်းၼႆႉ သင်ၵေႃႈဢမ်ႇႁဵတ်းၼႃႇ၊ တြႃးၵေႃႈ သမ်ႉပဵၼ်ၵိူင်းတိတ်ႉထိၼၼ်ႉၼႃႇ ဢမ်ႇယုမ်ႇယမ် သႃႇသၼႃႇပုတ်ႉထၸဝ်ႈႁဝ်း ယူႇၵႂႃႇၸိူင်ႉၼၼ်ၼႃႇ ၵိၼ်ၵိၼ်ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း မိူၼ်ၼင်ႇငိုၼ်းၶမ်းၼႆႉ ဢမ်ႇမေႃသဵင်ႈဢီႈပွၵ်ႈၼၼ်ႉၼႃႇ။ မၼ်းပဵၼ်လႆႈ မၼ်းၶၢမ်ႇလႆႈၼင်ႇၵဝ်ႇ ၵိၼ်ၵိၼ် ၸႂ်ႉၸႂ်ႉ ၸၢႆႇၸၢႆႇ ဢမ်ႇႁႃၵေႃႈသဵင်ႈၼင်ႇၵဝ်ႇ။ ၵမ်းၼႆႉ ထိုင်တီႈတတိယယွႆႈမႃးၼႆႉ ဢသၢၵ်ႈ 50 တေႃႇထိုင် 75 ၼႆႉ ႁွင်ႉဝႃႈ တတိယယွႆႈ။ သင်ဝႃႈမႃးႁဵတ်းၵၢၼ်တြႃးၼႆႉ ၵေႃႉပဵၼ်ၽူဝ်ၼႆႉ တေပဵၼ်သၵိတႃႇၵၢမ်ႇဝႃႈ၊ ၵေႃႉပဵၼ်မေးၼႆႉ သမ်ႉတေပဵၼ်သေႃးတႃႇပၼ်ႇဝႃႈ။ သင်ဝႃႈမႃးႁဵတ်းတၢင်းၵႃႉတၢင်းၶၢႆ ႁဵတ်းပၢႆးမၢၵ်ႈမီးလီပဵၼ်ထၢင်ႇၼႆႉ တေပဵၼ်သထေးၼမ်ႇပၢတ်ႈသၢမ်ဝႃႈ။ ၵမ်းၼႆႉယဝ်ႉဢႃႈ မၼ်းသုမ်းၸူဝ်ႈသုမ်းၸၢတ်ႈယဝ်ႉၼႃႇ။ ပေႃးထဝ်ႈပေႃးၵႄႇမႃးယဝ်ႉၵေႃႈ ဢသၢၵ်ႈ 70 လိူဝ်လိူဝ် 80 လိူဝ်လိူဝ်မႃးယဝ်ႉၼႆၵေႃႈ ငိုၼ်းၶမ်းတီႈမၼ်းမီးမၼ်းၼႃႇ ၵွႆးၵူႈယူႇၵွႆးႁၢႆၵႂႃႇ ၵေႃႉၼႆႉပႅတ်ႈၵႂႃႇ ၵေႃႉၼႃႈပႅတ်ႈၵႂႃႇ ပိူၼ်ႈဢဝ်မိူဝ်းၵေႃႈဢမ်ႇမႃးသူင်ႇၶိုၼ်း ၵိၼ်ၵႂႃႇၵေႃႈ မူတ်းမူတ်းသဵင်ႈသဵင်ႈ ဢမ်ႇမီးသင်ဢႃႈ ၵႂႃႇပဵၼ်ၵူၼ်းယွၼ်းၵၼ်ၼႃႇ ၵမ်းၼႆႉ။ ဢၼ်ၶဝ်ႁႃမႃးမီးမႃးတႄႉ သဵင်ႈမူတ်းဢႃႈ ၶၢႆမူတ်းမူတ်းဢႃႈ ဢမ်ႇလိူဝ်သင်ဢႃႈ။ ပေႃးတေမႃးႁဵတ်းၵၢၼ်တြႃးၼႆၵေႃႈ ပေႃးဢသၢၵ်ႈထဝ်ႈမႃးၵေႃႈ မၼ်းမိူၼ်တိုၵ်ႉၼုမ်ႇဢႃႈ။ ပေႃးဢသၢၵ်ႈ 75 76 ၸမ် 80 မႃးယဝ်ႉၵေႃႈ မိူၼ်ၼင်ႇဝႃႈၼၼ်ႉၼႃႇ တီႈၼင်ႈၵေႃႈၸဵပ်း တီႈၵႂႃႇၵေႃႈၸဵပ်း ႁူၵေႃႈၼူၵ်ႇမႃး ပိူၼ်ႈလၢတ်ႈသင်ၵေႃႈ ဢမ်ႇလႆႈယိၼ်းဢႃႈလူး တႃၵေႃႈမူင်းမႃးၼႃႇ ပဵၼ်ၽႂ် ၽႂ်ပဵၼ်ၽႂ်ၵေႃႈဢမ်ႇႁူႉဢႃႈ။ ပေႃးပဵၼ်ၸိူင်ႉၼၼ်မႃးတႄႉ တီႈႁဵတ်းတြႃးၵေႃႈ ဢမ်ႇၸၢင်ႈႁဵတ်းလီလီဝႃႈ တီႈၵႃႉတီႈၶၢႆၵေႃႈ မၼ်းဢမ်ႇၸႂ်ႈမဵဝ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းဝတ်ႉထုဢၼ်ၼႆႉ ၽြႃးပုတ်ႉထၸဝ်ႈႁဝ်း ၶႂ်ႈမွၵ်ႇဝႃႈ ၵူၼ်းႁဝ်းဢၼ်ဝႃႈၼၼ်ႉ ၵၢၼ်တြႃး ၵၢၼ်လီ ၵၢၼ်မျၢတ်ႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ႁဵတ်းၵၢၼ်ႁႃၼၼ်ႉၵေႃႈ မိူၼ်ၵၼ်။ မၼ်းဢမ်ႇၶတ်းၸႂ်မိူၼ်ႁဝ်းတိုၵ်ႉၼုမ်ႇၼၼ်ႉၼႃႇ ပေႃးတေဝႃႈတႄႉ။ ပေႃးႁဝ်းထဝ်ႈၵႄႇမႃးၼႆၵေႃႈ ႁဝ်းတေႁဵတ်းသင်ၵေႃႈ မၼ်းဢမ်ႇမိူၼ်ၵဝ်ႇ။ ဢမ်ႇၸႂ်ႈဝႃႈ တြႃးၼႆႉ မၼ်းပဵၼ်တြႃးၵူၼ်းထဝ်ႈ ဢမ်ႇၸႂ်ႈ။ တင်ႈတႄႇဢသၢၵ်ႈ 7 ၶူပ်ႇၵေႃႈ ယင်းမီးသုၼ်ႇလႆႈသုၼ်ႇပဵၼ်ယူႇ။ ၵွပ်ႈပိူဝ်ႈသင်ၼႆ မိူဝ်ႈၵၢပ်ႈၽြႃးပုတ်ႉထၸဝ်ႈႁဝ်းၼၼ်ႉ ဢသၢၵ်ႈ 7 ၶူပ်ႇၼၼ်ႉၵေႃႈ ပိူၼ်ႈပဵၼ်ရႁၼ်းတႃႇၵေႃႈ မီးတင်းၼမ်။ ပဵၼ်သထေးၵေႃႈယင်းမီး။ ၵွပ်ႈပိူဝ်ႈၼၼ်ၼႆ မိူဝ်ႈႁဝ်းယင်းတိုၵ်ႉလဵၵ်ႉတိုၵ်ႉၼွႆႉၼၼ်ႉၼႆႉ ႁဝ်းႁဵတ်းသင်ၵေႃႈမၼ်းဝႆး ႁဝ်းႁဵတ်းသင်ၵေႃႈမၼ်းႁတ်း။ ၵွပ်ႈပိူဝ်ႈၼၼ် ပေႃးႁဝ်းတေပႆဝႃႈ ထဝ်ႈမႃးၵေႃႈႁဵတ်းလႄႈ တြႃးဢၼ်ဝႃႈၼႆႉ မိူၼ်ဝႃႈၼၼ်ႉၼႃႇ။ ပေႃးႁဝ်းထဝ်ႈမႃးၵေႃႈႁူႉမႃး မိူဝ်ႈႁဝ်းဢမ်ႇပႆႇထဝ်ႈၼႆႉၵေႃႈဢမ်ႇႁူႉ။ ပေႃးႁဝ်းထဝ်ႈမႃးၵေႃႈ ဢေႃႈ ထဝ်ႈၼႆႉမၼ်းယၢပ်ႇတႄႉလူးၼႆ။ ပေႃးပိူၼ်ႈဝႃႈၽၢႆႇသၢႆႉ ႁႂ်ႈလၢၼ်ႇဢွၵ်ႇၽၢႆႇၶႂႃၼႃႇ ၵွပ်ႈပိူဝ်ႈမၼ်းမီးပိုၼ်ႉထၢၼ်ဝႆႉလႄႈ မၼ်းၵေႃႈၵူဝ်ၼႃႇ။ ပေႃးမႃးၼင်ႈတြႃး 1 ၸူဝ်ႈမူင်း 2 ၸူဝ်ႈမူင်း 2 ၼႃႇရီႇမႃးၼႆ ၶႂ်ႈၵူဝ်မႃး။ တီႈတႄႉ ႁဝ်းယူႇၼႂ်းတွင်ႉၼႆႉ ၶၢဝ်းယၢမ်းပဵၼ် 8 လိူၼ် 9 လိူၼ် ယင်းဢမ်ႇပဵၼ်သင်လူး။ ထိုင်တီႈဢွၵ်ႇမႃးၼႆႉ ႁူၵေႃႈလီ တႃၵေႃႈလီ ဢင်ႇၵႃႇလၵ်ႉၶၼႃႇ 32 ၵေႃႈလီယူႇ ၵူႈၸိူဝ်ႉၵူႈလွင်ႈ။ ဢၼ်ၼႆႉ ႁဝ်းမႃးၼင်ႈတြႃးၼႆႉ တႄႉမၼ်းၵေႃႈ တေဢမ်ႇႁၵ်း ဢမ်ႇပုတ်း ဢမ်ႇၶၢတ်ႇၼင်ႇၵဝ်ႇ။ ပေႃးၸိူင်ႉၼၼ် ၼႂ်းတြႃးဢၼ်ၼႆႉၼႆၵေႃႈ ၶႂ်ႈဝႃႈ ပေႃးႁိုဝ်လီတႄႉ ၵူၼ်းႁဝ်းၼႆႉ မၼ်းၸႅၵ်ႇၽႄဝႆႉသၢမ်ထၢၼ်ႈၼၼ်ႉၼႃႇ။ ပုၼ်ႈတႃႇထၢၼ်ႈတီႈၼိုင်ႈၼၼ်ႉ ပဵၼ်ဢတ်ႉတႁိတ၊ ပုၼ်ႈတႃႇထၢၼ်ႈတီႈသွင်ၼၼ်ႉၼႆႉ ပဵၼ်ပရႁိတ၊ ပေႃးပုၼ်ႈတႃႇသၢမ်ၼၼ်ႉ ပဵၼ်ဢတ်ႉတႁိတ ၼင်ႇၵဝ်ႇ။ ၼႂ်းဢသၢၵ်ႈ 50 ၶိုၼ်ႈလိူဝ်လိူဝ်ယဝ်ႉၼႆႉ တႄႉၵေႃႈ မၼ်းလူဝ်ႇႁႃတြႃး လူဝ်ႇႁႃၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ လူဝ်ႇၶုၵ်းၸႂ်လႆႈ ၵုသူဝ်ႇတၢင်းလီ။ ပေႃးယူႇႁေႃယူႇႁိူၼ်း ယူႇၸွမ်းၵူၼ်းၼမ်ၵေႃႈ သူပ်းၼမ်ၼၼ်ႉၼႃႇ၊ ႁူၼမ် တႃၼမ် သူပ်းၼမ်။ မၼ်းသမ်ႉၸၢင်ႈပဵၼ်ဢၵုသူဝ်ႇ ၵိူတ်ႇလူၺ်ႈ ပေႃးမၼ်းမိူၼ်ၸႂ်မႃးၼႆႉ သမ်ႉပဵၼ်တေႃးသ ၸႂ်လမ်ၸႂ်ၵမ်။ ပေႃးပဵၼ်ၸိူင်ႉၼၼ်မႃးၼႆႉ မၼ်းတေယူႇၸွမ်းဢၵုသူဝ်ႇ။ ပေႃးပဵၼ်ၸိူင်ႉၼၼ်မႃးၼႆႉ ပေႃးထိုင်တီႈၵမ်းလိုၼ်းသုတ်းမႃး ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆႉ တၢင်းၵႂႃႇႁဝ်းၼႆႉ မၼ်းတေလူင်းတၢင်းတႂ်ႈ မၼ်းတေဢမ်ႇၶိုၼ်ႈလႆႈတၢင်းၼိူဝ်။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ဢၼ်ႁဝ်းမႃးဢွၼ်ၵၼ်ႁဵတ်းတြႃး ဝိပသ်သၼႃႇၽႃႇဝၼႃႇၼႆႉ ၼႆႉၵေႃႈ ၶႂ်ႈႁူႉတူဝ်ႁူႉၸႂ်။ ၵွပ်ႈပိူဝ်ႈဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၸၢင်ႈတိုဝ်းၵမ်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းႁဵတ်းပုၼ်ႈတႃႇတူဝ်ႁဝ်းၵူၺ်း။ ဢမ်ႇၸႂ်ႈဝႃႈ ႁဝ်းႁဵတ်းယဝ်ႉ ႁဝ်းလႆႈယဝ်ႉလႄႈ ပိူၼ်ႈတေၸၢင်ႈမႃးႁိမ်မႃးယႃႉၵေႃႈ ဢမ်ႇမီးၽႂ်မႃးႁိမ်မႃးယႃႉမႃးၸူၼ်လႆႈ။ ႁဝ်းၵေႃႈသမ်ႉဢမ်ႇၸၢင်ႈပၼ်ပိူၼ်ႈလႆႈၼင်ႇၵဝ်ႇ။ ၽႂ်ႁဵတ်းၵေႃႈမၼ်းလႆႈ ၵၢၼ်တြႃး ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ တူဝ်ၸဝ်ႈၵဝ်ႇၵေႃႈလႆႈၵတ်းယဵၼ် ပိူၼ်ႈၵေႃႈသမ်ႉလႆႈၵတ်းယဵၼ်ၼႃႇ။ မိူၼ်ႁဝ်းမႃးၽိုၵ်းထဝ်ႈဝႆႉဢႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ဢၼ်ၵူၼ်းတိုၵ်ႉၼုမ်ႇၼုမ်ႇၼႆႉၵေႃႈ မိူၼ်ၶဝ်မႃးၽိုၵ်းထဝ်ႈဝႆႉဢွၼ်တၢင်းဢႃႈ။ လူဝ်ႇမေႃယူႇမေႃသဝ်း လူဝ်ႇမေႃထိ မေႃထိင်းသူပ်း ထိင်းတူဝ် ထိင်းၸႂ်ၼၼ်ႉၼႃႇ ၵၢၼ်ႁဵတ်းၵၢၼ်တြႃးၼႆႉ။ ပေႃးႁဝ်းထဝ်ႈမေႃထဝ်ႈၼႆ လုၵ်ႈလၢၼ်သမ်ႉၸင်းဢႃႈ။ ပေႃးပဵၼ်မေႃပဵၼ်ၼႆ လုၵ်ႈလၢၼ်သမ်ႉၸင်းဢႃႈ။ ပေႃးတၢႆမေႃတၢႆၼႆၵေႃႈ လုၵ်ႈလၢၼ်သမ်ႉၸင်းၼင်ႇၵဝ်ႇ။ ဢၼ်ၼႆႉ ႁဝ်းမႃးၽိုၵ်းဝႆႉဢွၼ်တၢင်းဢႃႈၼေႃႈ၊ ႁဝ်းဢမ်ႇပႆႇထဝ်ႈၵေႃႈ ၽိုၵ်းထဝ်ႈဢႃႈ။ ဢၼ်ႁဝ်းထဝ်ႈယဝ်ႉၵေႃႈ ႁဝ်းသမ်ႉလူဝ်ႇမေႃၽိုၵ်းထဝ်ႈၼင်ႇၵမ်းၼိုင်ႈ။ ဢၼ်ႁဝ်းယင်းဢမ်ႇပႆႇပဵၼ်တိူဝ်ႉၼၼ်ႉၼႆၵေႃႈ ႁဝ်းလူဝ်ႇၽိုၵ်းပဵၼ်ၼၼ်ႉၼႃႇ။ ဢၼ်ႁဝ်းယင်းဢမ်ႇပႆႇတၢႆတိူဝ်ႉၼၼ်ႉၼႆၵေႃႈ ႁဝ်းၽိုၵ်းတၢႆၼၼ်ႉၼႃႇ။ ၽိုၵ်းထဝ်ႈၼႆႉ ပဵၼ်ၸိူင်ႉႁိုဝ်ၼႆ ထဝ်ႈၵေႃႈ ႁႂ်ႈမၼ်းမီးၵႃႈမီးၶၼ်ၼႆ လူဝ်ႇထိင်းၸႂ်ႁႂ်ႈလႆႈ ထိင်းသူပ်းႁႂ်ႈလႆႈ ထိင်းတူဝ်ႁႂ်ႈလႆႈ။ ဢမ်ႇၸႂ်ႈဝႃႈ ႁဝ်းမႃးၵမ်သိၼ်ၵမ်ထမ်း မႃးႁဵတ်းၵၢၼ်တြႃးယဝ်ႉၼႆ ပေႃးပွၵ်ႈၵႂႃႇႁိူၼ်းသမ်ႉ ၶီႇပွင်ႈ ၶီႇထႃႈ ၶီႇလႃႈ ၶီႇၸႂ်လမ် လုၵ်ႈလၢၼ်ႁဝ်းသမ်ႉ တေဝႃႈႁဝ်းၸိူင်ႉႁိုဝ်ၼႆ ပေႃႈႁဝ်းမႄႈႁဝ်းၼႆႉ ၵႂႃႇႁဵတ်းၵၢၼ်တြႃးမႃးဝႃႈ ပွၵ်ႈမႃးႁိူၼ်းၼႆႉ ပေႉၸႂ်လမ်ၸႂ်ၵမ် ပေႉၶီႇထႃႈ ၶီႇလႃႈ ၶီႇပွင်ႈၵေႃႈ ဢမ်ႇႁူႉ သမ်ႉႁၢႆႉလိူဝ်ၵဝ်ႇ ႁၢႆႉလိူဝ်ဢၼ်ၵူၼ်းႁဵတ်းတြႃးၵွၼ်ႇ။ ဢၼ်ၼႆႉၵေႃႈ ယႃႇပေႁႂ်ႈမၼ်းပဵၼ်။ ၵွပ်ႈပိူဝ်ႈႁဝ်းမႃးႁဵတ်းၵၢၼ်တြႃးၼႆႉ ၼင်ႇႁိုဝ်လေႃးၽႁဝ်းၼႆႉ မၼ်းတေၵႄႇ၊ ၼင်ႇႁိုဝ်တေႃးသႁဝ်းၼႆႉ မၼ်းတေၵႄႇ၊ ၼင်ႇႁိုဝ်လႄႈမေႃးႁႁဝ်းတေၵႄႇ၊ ၼင်ႇႁိုဝ်လႄႈမႃႇၼႁဝ်းၼၼ်ႉတေၵႄႇၼၼ်ႉ ႁဝ်းမႃးၽိုၵ်း။ ၸင်ႇဝႃႈ ဢၼ်ႁဝ်းမႃးၽိုၵ်းတြႃးၼႆႉၵေႃႈ ပွင်ႇဝႃႈ ႁဝ်းမႃးၽိုၵ်းထဝ်ႈဢႃႈ၊ ထဝ်ႈၵေႃႈ လူဝ်ႇမေႃထဝ်ႈၼၼ်ႉၼႃႇ။ လုၵ်ႈလၢၼ်ႁဝ်းၵေႃႈႁၵ်ႉ၊ ၵူၼ်းဢီးမွမ်းႁဝ်းၵေႃႈႁၵ်ႉဢႃႈ။ ပေႃးႁဝ်းမေႃထဝ်ႈၵေႃႈ ထဝ်ႈဢမ်ႇပႅတ်ႈလၢႆးၼၼ်ႉၼႃႇ။ မေႃထိင်းၸႂ် မေႃထိင်းသူပ်း မေႃထိင်းတူဝ်ၼၼ်ႉၼႃႇ။ ပဵၼ်ၵေႃႈ လူဝ်ႇမေႃပဵၼ်ဝႃႈ၊ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉၵေႃႈ လူဝ်ႇမေႃပဵၼ်ဝႃႈ။ ဢမ်ႇၸႂ်ႈဝႃႈ ပေႃးပဵၼ်မႃးဢီးတေႃႇဢေႃႈ တေႁွင်ႉႁႃၵေႃႉၼႆႉ ႁွင်ႉႁႃၵေႃႉၼၼ်ႉ၊ ပေႃးဢမ်ႇမိူၼ်ၸႂ်မႃးၼႆ ႁၢမ်ႈၸႂ်လမ်ၸႂ်ၵမ် ပဵၼ်ၸႂ်တေႃးသ ပွင်ႇတႂ်ႈပွင်ႇၼိူဝ်ယူႇသေၼႆ ၼႆလႄႈ မၢင်မဵဝ်းၼႆႉ ယေႃးၵႃႇၼႆႉ မၼ်းယႃၵေႃႈႁၢႆ ဢမ်ႇယႃၵေႃႈႁၢႆ။ မၢင်မဵဝ်းယေႃးၵႃႇၼႆႉ ပေႃးဢမ်ႇယႃၵေႃႈ သမ်ႉဢမ်ႇႁၢႆ။ မၢင်မဵဝ်းယေႃးၵႃႇၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ ၵူၺ်းၵႃႈ မၢင်ပွၵ်ႈၼႆႉ ႁဝ်းယႃပေႃးၸွတ်ႇဢႃႈ ယေႃးၵႃႇတၢင်းၸဵပ်းတၢင်းမႆႈ ၵူၺ်းၵႃႈ မၼ်းၵေႃႈဢမ်ႇႁၢႆ။ မၢင်ပွၵ်ႈၵေႃႈ ႁဝ်းလူဝ်ႇမေႃဝႆႉဝၢင်းၸႂ်၊ ႁဝ်းလူဝ်ႇဢဝ်ပဵၼ်တြႃး လူဝ်ႇပိုင်ႈတူဝ်ၸဝ်ႈၵဝ်ႇ။ တႃႇတေပိုင်ႈတူဝ်ၸဝ်ႈၵဝ်ႇၼၼ်ႉ ပေႃးႁဝ်းဢမ်ႇဢဝ်တြႃးပိုင်ႈၼႆၵေႃႈ မၼ်းသမ်ႉဢမ်ႇလႆႈၼင်ႇၵဝ်ႇ။ ၶွင်ဝႃႈ ႁဝ်းပိုင်ႈၸဝ်ႈၵဝ်ႇ ပေႃးဢမ်ႇလႆႈဢဝ်လူးၼေႃႈ။ ပေႃးႁဝ်းၵႂႃႇဢမ်ႇလႆႈ ပႆဢမ်ႇလႆႈမႃး ႁဝ်းၵေႃႈသမ်ႉလူဝ်ႇႁွင်ႉလုၵ်ႈႁွင်ႉလၢၼ်ႁဝ်းၵႂႃႇသူင်ႇၼႃႇ။ ဢၼ်ၼၼ်ႉ ပွင်ႇဝႃႈ ႁဝ်းပိုင်ႈၸဝ်ႈၵဝ်ႇဢမ်ႇလႆႈ ႁဝ်းလူဝ်ႇပိုင်ႈၶဝ်ဢႃႈ။ ပိူဝ်ႈၵႃႈထိုင်တီႈၵမ်းလိုၼ်းသုတ်းမႃးၼႆႉ ႁဝ်းပိုင်ႈၽႂ်ဢမ်ႇလႆႈမႃးၼႆၵေႃႈ ႁဝ်းၵေႃႈၵႃႈလႆႈပိုင်ႈထမ်းၼၼ်ႉၼႃႇ ပိုင်ႈတြႃးၼၼ်ႉၼႃႇ။ ဢေႃႈ တီႈတႄႉ ဢီႈသင်ၵေႃႈဢမ်ႇမိူၼ်ၸႂ်ႁဝ်း ဝႃႈႁဝ်းမီးလုၵ်ႈ ပေႃးတေဝႃႈတႄႉ လုၵ်ႈၵေႃႈဢမ်ႇမိူၼ်ၸႂ်ႁဝ်း မီးလၢၼ် လၢၼ်ၵေႃႈဢမ်ႇမိူၼ်ၸႂ်ႁဝ်း မီးႁေႃမီးႁိူၼ်း ႁိူၼ်းၵေႃႈဢမ်ႇၸွႆႈသင်ႁဝ်းလႆႈ။ ႁဝ်းမီးငိုၼ်းမီးၶမ်းၼမ်တၢၼ်ႇၼၼ်ႉၼႆၵေႃႈ တႃႇတေမႃးယႃယေႃးၵႃႇ ႁႂ်ႈႁဝ်းယႃႇပေပဵၼ်လူး ယႃႇပေထဝ်ႈၵေႃႈ ဢမ်ႇပဵၼ်လႆႈ။ ဢေႃႈ မီးသင်ဝႆႉၵေႃႈ ဢမ်ႇၸၢင်ႈၸႂ်ႉသင်တႄႉလူး ပဵၼ်ယေႃးၵႃႇတၢင်းၸဵပ်းတၢင်းမႆႈမႃးၼႆႉ လိူဝ်သေတြႃးၼႆႉ ဢမ်ႇမီးဢၼ်လႂ်ထႅင်ႈယဝ်ႉၼႆ။ ၸင်ႇတေဝႃႈ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ဢေႃႈ မၼ်းပဵၼ်ဢၼတ်ႉတလူး။ တူဝ်ၵဝ်ဢၼ်ဝႃႈၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၸႂ်ၵဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး။ ဢၼတ်ႉတ ၵိုင်ႇတၢၼ်ႇ ဢၼ်ၽြႃးပုတ်ႉထၸဝ်ႈႁဝ်းဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတ မၼ်းၵတ်းယဵၼ်။ ပေႃးႁဝ်းပဵၼ်ၵေႃႈ မေႃပဵၼ်ၵေႃႈ မၼ်းၵတ်းယဵၼ်သၢမ်းသႃ။ ၵူၼ်းတီႈဢၼ်ပိူၼ်ႈလုမ်းလႃးႁဝ်း ၵူၼ်းတီႈဢၼ်မၼ်းယူႇၸမ်ႁဝ်းၼႆၵေႃႈ မၼ်းၵေႃႈၵတ်းယဵၼ်၊ တူဝ်ႁဝ်းၵေႃႈၵတ်းယဵၼ် ပိူၼ်ႈၵေႃႈၵတ်းယဵၼ် ပေႃးႁဝ်းမေႃပဵၼ်။ ၵမ်းၼႆႉ ပေႃးႁဝ်းမေႃတၢႆလူးၼႆ ပေႃးဢမ်ႇမေႃတၢႆသမ်ႉႁႃ ႁွင်ႉႁႃၵွၼ်ႇၼႆ ႁွင်ႉႁႃၵွၼ်ႇၼႃႇ။ ၵမ်းငိုၼ်းၵေႃႈမီးတီႈလႂ် ၶမ်းၵေႃႈမီးတီႈလႂ် ၶွင်ႁၵ်ႉၵေႃႈမီးတီႈလႂ် လၢၼ်ၵဝ်ၵေႃႈၼႆ မၼ်းမီးတီႈလႂ် ႁွင်ႉမၼ်းပွၵ်ႈမႃးလႄႈ ပေႃးဢမ်ႇႁၼ်မၼ်းၼႆ ၵဝ်ၼွၼ်းၵေႃႈ တၢႆၵေႃႈ တႃဢမ်ႇလပ်းလႆႈ။ သမ်ႉၸၢင်ႈႁွင်ႉႁႃၵေႃႉၼႆႉၵေႃႉၼႃႇ မၼ်းမီးတီႈပိုင်ႈဢိင်တႄႉတႄႉၼၼ်ႉၼႃႇ။ ပေႃးတၢႆ ဢမ်ႇမေႃတၢႆၼႆႁႃႉ မၼ်းၸၢင်ႈလူင်းတၢင်းတႂ်ႈ။ ပေႃးတၢႆလူၺ်ႈလွင်ႈလေႃးၽၼႆၵေႃႈ သမ်ႉၵႂႃႇပဵၼ်ၽဵတ်ႇၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈတေႃးသ သမ်ႉၵႂႃႇတူၵ်းၼႃးလၢႆးၼၼ်ႉၼႃႇ။ ပေႃးတၢႆလူၺ်ႈမႃႇၼၼႆ သမ်ႉပဵၼ်ဢသုရၵၢႆၼၼ်ႉၼႃႇ။ ပေႃးတၢႆလူၺ်ႈမေႃးႁ ဢမ်ႇႁူႉသင်ၼႆ သမ်ႉပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ ပေႃးမိူဝ်ႈပဵၼ်ၸိူင်ႉၼၼ်မႃးၼႆ ဢေႃႈ တီႈတႄႉၼႆ ဢၼ်လႂ်ၵေႃႈ မၼ်းပိုင်ႈလႆႈလူး။ ႁဝ်းႁူႉဝႃႈ ၵိူတ်ႇမႃးၵေႃႈ ၵႃႈၵႃႈလႆႈတၢႆဢႃႈ။ တၢင်းၼႃႈၼႆႉ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ဢမ်ႇဝႃႈပဵၼ်ၽႂ်ၵေႃႈယဝ်ႉ ၵူၼ်းမီးငိုၼ်းမီးၶမ်းၶိူဝ်ၵေႃႈ ၵႃႈၵႃႈလႆႈတၢႆဢႃႈ။ ပဵၼ်ၶုၼ်ႁေႃၶမ်းၼႆၵေႃႈ ၵႃႈၵႃႈလႆႈတၢႆဢႃႈ။ ပဵၼ်ၶုၼ်မိူင်း ပဵၼ်ၸဝ်ႈလူၵ်ႈၵမ်ႇၽႃႇၼႆၵေႃႈ ၵႃႈၵႃႈလႆႈတၢႆဢႃႈ။ ၸဝ်ႈထွတ်ႈၸဝ်ႈမျၢတ်ႈၵေႃႈ ၵႃႈၵႃႈလႆႈတၢႆဢႃႈ။ မၼ်းတိုၼ်းဢဝ်ၵူႈၵေႃႉဢႃႈ မၼ်းဢမ်ႇလိူၵ်ႈၽႂ်ဢႃႈ။ ပေႃးထိုင်ၶၢဝ်းယၢမ်းတၢႆမႃး ၵႃႈၵႃႈလႆႈတၢႆဢႃႈ။ ၼုမ်ႇၵေႃႈတၢႆ ထဝ်ႈၵေႃႈတၢႆဢႃႈ။ မၢင်ၵေႃႉၼႂ်းတွင်ႉၵေႃႈ ပေႃးတၢႆ ဢမ်ႇပႆႇၵိူတ်ႇတိူဝ်ႉၵေႃႈ မၢင်ပွၵ်ႈၵိူတ်ႇမႃး ဝၼ်းသွင်ဝၼ်းၼႆၵေႃႈ တၢႆၵေႃႈမီး။ မၢင်ပွၵ်ႈၵိူတ်ႇမႃး ပၢတ်ႈသွင်ပၢတ်ႈၼႆၵေႃႈ တၢႆၵေႃႈမီး။ မၢင်ပွၵ်ႈၵိူတ်ႇမႃး တဵမ်လိူၼ်ၼႆၵေႃႈ တၢႆၵေႃႈမီး။ မၢင်ၵေႃႉ ယင်းဢမ်ႇထိုင်ပီၼႆၵေႃႈ တၢႆၵေႃႈမီး။ မၢင်ၵေႃႉၵေႃႈ 10 ပီ မၢင်ၵေႃႉ 20 ပီ 30 40 50 60 ၸိူင်ႉၼႆ။ မၼ်းဝႃႈလူး ဝႃႈထဝ်ႈမႃးၵွႆႈတၢႆ မၼ်းဝႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃးႁဝ်းတၢႆၵေႃႈ လူဝ်ႇမေႃတၢႆ တၢင်းၵႂႃႇႁဝ်း မၼ်းၸင်ႇတေၵႂႃႇတီႈလီ။ ပေႃးႁဝ်းဢမ်ႇၸႂ်တိတ်း ၸႂ်ၸပ်း ၸႂ်ပဵၼ်ဢၼ်လႂ် ႁဝ်းဢဝ်ထမ်း ဢဝ်တြႃး ပဵၼ်တီႈပိုင်ႈတီႈဢိင်ႁဝ်းၼႆၵေႃႈ ႁဝ်းၵေႃႈတေၶိုၼ်ႈတၢင်းၼိူဝ်ၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈဢၼတ်ႉတၼႆၵေႃႈ ဢေႃႈ မၼ်းၸႂ်ႈၶွင်ႁဝ်း ႁဵတ်းၸိူင်ႉႁိုဝ် ဢၼ်ၼႆႉလွင်ႈလူး။ ဢၼ်ႁဝ်းၵႂႃႇၸႂ်တိတ်း ၸႂ်ၸပ်း ၸႂ်ပဵၼ်ၼၼ်ႉၼႃႇ မၼ်းမေႃတၢႆဝႃႈၼၼ်။ ပေႃးၵူၼ်းမေႃတၢႆၼႆ ယႃႇပေၵႂႃႇၸႂ်တိတ်းဝႃႈ။ လွင်ႈတၢင်းဢၵုသူဝ်ႇ လွင်ႈတၢင်းတႂ်ႈတၢင်းၼိူဝ်ၼႆႉ ယႃႇပေၸႂ်တိတ်းဝႃႈ။ ႁႂ်ႈႁဝ်းၶုၵ်းၸႂ်လႆႈ ၵၢၼ်တၢင်းလီႁဝ်းလႆႈႁဵတ်းဝႆႉ တိူၵ်ႈတိူၵ်ႈၵေႃႈယင်း မၼ်းယင်းတေၵိူတ်ႇပဵၼ်ၵူၼ်း ပဵၼ်တေဝတႃႇ ၵႂႃႇမိူင်းသဝၼ်ယူႇဝႃႈ။ ပေႃးဢၼ်ႁဝ်းယၢမ်ႈႁဵတ်းတၢင်းလီဝႆႉၼၼ်ႉ ၵူၺ်းၵႃႈ ပေႃးပဵၼ်လႆႈတႄႉၼႆၵေႃႈ ႁႂ်ႈႁဝ်းႁဵတ်းၵၢၼ်ဝိပသ်သၼႃႇၼၼ်ႉ ႁႂ်ႈႁဝ်းၽႃႇဝၢင်းလႆႈ ၵူႈၸိူဝ်ႉၵူႈသၢမ်သႅၼ်ပိူင်။ ပေႃးဝႃႈမၼ်းတၢႆၵႂႃႇယဝ်ႉၼႆ မၼ်းၶိုၼ်ႈၵႂႃႇတၢင်းၼိူဝ်ၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆ လၢႆးၵႄႇ တေႃးသၼၼ်ႉ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ ၵူၼ်းႁဝ်းမၢင်ၵေႃႉ မၼ်းဢမ်ႇမိူၼ်ၵၼ်။ ၼိုင်ႈ တေႃးသၸရိတ်ႈ၊ သွင် မေႃးႁၸရိတ်ႈ၊ သၢမ် မႃႇၼၸရိတ်ႈ၊ သီႇ တေႃးသၸရိတ်ႈ လေႃးၽ တေႃးသ မေႃးႁ မႃႇၼ မီးယူႇသီႇပိူင်။ ယဝ်ႉၵေႃႈ ရႃႇၶၸရိတ်ႈၼၼ်ႉၼႃႇ။ ၵူၼ်းႁဝ်းမၢင်ၵေႃႉ တေႃးသၸရိတ်ႈၼႆႉ ပဵၼ်ၵူၼ်းၶီၸႂ်လမ် ၸႂ်ၵမ်ႇ ႁၼ်သင်ဢမ်ႇမႅၼ်ႈၸႂ်ၵေႃႈ ၸႂ်ဢမ်ႇလီဢႃႈ ပဵၼ်ၸႂ်ႁုၵ်ႉၸႂ်ႁၢႆႉမႃး။ လၢႆးၵႄႇတေႃးသၸရိတ်ႈၼၼ်ႉ တေလႆႈၵႄႇၸိူင်ႉႁိုဝ်ၼႆ ႁႂ်ႈလႆႈမီးမဵတ်ႉတႃႇၼမ်ၼမ်ဝႃႈ။ ႁၼ်သတ်ႉတဝႃႇတင်းမူတ်းတင်းသဵင်ႈ သွင်တိၼ်သီႇတိၼ်ၵေႃႈလီ သတ်းဢၼ်မီးတိၼ်ၵေႃႈလီ ဢၼ်မၼ်းမီးတူဝ်မီးၸႂ်ၼၼ်ႉ လူဝ်ႇမေႃဢီးလူၶဝ်ဝႃႈ လူဝ်ႇမေႃႁၵ်ႉၶဝ်ဝႃႈ။ ပိူၼ်ႈၵေႃႈႁၵ်ႉတူဝ်ပိူၼ်ႈ ႁဝ်းၵေႃႈႁၵ်ႉတူဝ်ႁဝ်းၼင်ႇၵဝ်ႇဝႃႈ။ ႁႂ်ႈမီးၸႂ်မဵတ်ႉတႃႇတေႃႇၶဝ်ၼမ်ၼမ်။ ဢမ်ႇၸႂ်ႈဝႃႈၵူၼ်းၵူၺ်း သတ်ႉတဝႃႇတင်းမူတ်းတင်းသဵင်ႈၵေႃႈ လူဝ်ႇမေႃႁၵ်ႉၶဝ်ဝႃႈ လူဝ်ႇမေႃပၼ်ၶဝ်ၵိၼ်ဝႃႈ။ ဢၼ်လၢႆးၵႄႇတေႃးသၼၼ်ႉ လၢႆးၵႄႇမေႃးႁၸရိတ်ႈၼၼ်ႉလူးၼႆ ၵူၼ်းတီႈပဵၼ်မေႃးႁၸရိတ်ႈၼၼ်ႉ မၼ်းပေႃး ႁဝ်းဝႃႈထွမ်ႇတြႃးၵေႃႈမိူၼ်ၵၼ် မၼ်းၶဝ်ႈၸႂ်ၼၼ်ႉၼႃႇ။ ထွမ်ႇယဝ်ႉၵေႃႈယဝ်ႉ ထွမ်ႇတၢင်းသၢႆႉဢွၵ်ႇတၢင်းၶႂႃ ပေႃးယဝ်ႉၵေႃႈလိုမ်းယဝ်ႉဝႃႈ ပဵၼ်သင်ၵေႃႈ ပဵၼ်သင်ၵေႃႈဢမ်ႇႁူႉ။ ဢၼ်ၼႆႉသမ်ႉလူဝ်ႇထွမ်ႇႁႂ်ႈၶဝ်ႈၸႂ်လီလီဝႃႈ။ တြႃးၼႆႉ မၼ်းဢမ်ႇၸႂ်ႈလူဝ်ႇဢဝ်ၼမ် ဢဝ်ဢိတ်းၵေႃႈလႆႈဢႃႈ ပေႃးပွင်ႇၸႂ်တႄႉ ဢဝ်ၼိုင်ႈၶေႃႈၵေႃႈလႆႈဢႃႈ။ မၼ်းဢမ်ႇၸႂ်ႈလူဝ်ႇဢဝ်ပဵၼ် 10 ၶေႃႈ 20 ၶေႃႈ ဢမ်ႇၸႂ်ႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼၼ်ႉ ၶေႃႈလဵဝ်ၵေႃႈလႆႈဢႃႈ။ တႃႇတေၵႄႇမေႃးႁၸရိတ်ႈၼၼ်ႉၼႆ လူဝ်ႇလႆႈၶဝ်ႈၸႂ်ဝႃႈ လူဝ်ႇလႆႈၶဝ်ႈၸႂ်တြႃးဝႃႈ လူဝ်ႇလႆႈၶဝ်ႈၸႂ်ထမ်းဝႃႈ လူဝ်ႇပႃးၸႂ်ပႃးၶေႃးလႄႈ ပိူၼ်ႈႁွင်ႉဝႃႈ ယေႃးၼိသေႃးမၼသိၵႃႇရၼၼ်ႉ။ ၵေႃႈၼႆ လၢႆးၵႄႇလေႃးၽၸရိတ်ႈၼၼ်ႉလူးၼႆ ၵူၼ်းတီႈဢၼ်ပဵၼ်လေႃးၽၸရိတ်ႈၼၼ်ႉ မၼ်းၶႂ်ႈလႆႈၶွင်ပိူၼ်ႈၵူၺ်းဝႃႈ။ တႃႇမၼ်းၶႂ်ႈပၼ်ပိူၼ်ႈၼႆႉ မၼ်းဢမ်ႇမီး။ ပေႃးၶွင်ပိူၼ်ႈၼႆႉ သမ်ႉၶႂ်ႈလႆႈ။ တႃႇတူဝ်ၸဝ်ႈၵဝ်ႇ တေပၼ်ပိူၼ်ႈၼႆႉ ဢမ်ႇၶႂ်ႈပၼ်။ ပေႃးပဵၼ်ၸိူင်ႉၼၼ် သမ်ႉတေလႆႈႁဵတ်းၸိူင်ႉ လူဝ်ႇလႆႈမေႃၽိုၵ်းပၼ်ပိူၼ်ႈၽွင်ႈဝႃႈ ယႃႇပေထီႇဝႃႈ။ ပိူၼ်ႈႁွင်ႉဝႃႈ ၵဵပ်းၵဵပ်းႁႃႁႃ ၸူႉၸူႉႁွမ်ႁွမ်ၼၼ်ႉ ႁႃႁႃမႃးၼႆႉ ပေႃးဢမ်ႇၸၢႆႇၵေႃႈ သမ်ႉသႃးၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ မိူဝ်ႈလဵဝ်တႄႉ တေဢမ်ႇမီးၼင်ႇၵဝ်ႇဢႃႈ။ မိူဝ်ႈၵူႈပွၵ်ႈတႄႉမီးဝႃႈ။ မဵဝ်းဢၼ်လၢႆးၵႄႇ ၵူၼ်းဢၼ်တေမီးလေႃးၽၸရိတ်ႈၼၼ်ႉ မၼ်းလူဝ်ႇမေႃပၼ်ပိူၼ်ႈၽွင်ႈဝႃႈ။ ၵမ်းၼႆႉ လၢႆးၵႄႇမႃႇၼၸရိတ်ႈၼၼ်ႉၼႆႉ မႃႇၼၸရိတ်ႈၼႆႉ မၼ်းၵေႃႈဝႃႈ မၼ်းၵတ်ႉမၼ်းၶႅၼ်ႇၼၼ်ႉၼႃႇ။ ဢၼ်မၼ်းဝႃႈ ဢၼ်မၼ်းႁူႉၼႂ်းၸႂ်မူတ်း ဢၼ်ပိူၼ်ႈဝႃႈပိူၼ်ႈသွၼ်ၼႆႉ မၼ်းဢမ်ႇၸႂ်ႈၼႆႉ မၼ်းဢမ်ႇပေႃးၶႂ်ႈထွမ်ႇၽႂ်ၼၼ်ႉၼႃႇ မႃႇၼၼ်ႉ။ ၵမ်းၼႆႉသမ်ႉ လူဝ်ႇလႆႈမေႃတဵတ်ႈတဵတ်ႈၽွင်ႈဝႃႈ၊ ယႃႇပေပေႉဝႃႈၼမ်ဝႃႈ၊ လူဝ်ႇမေႃထွမ်ႇပိူၼ်ႈၽွင်ႈဝႃႈ၊ ယႃႇပေဢဝ်ၸဝ်ႈၵဝ်ႇဝႃႈတိၵ်းတိၵ်းဝႃႈ။ လၢႆးၵႄႈမႃႇၼၸရိၵ်ႈၼၼ်ႉ လၢႆးၵႄႈရႃႇၶၸရိၵ်ႈၼၼ်ႉ မၼ်းသမ်ႉၸိူၵ်ႈဢၼ်ႁၢင်ႈလီႁၢင်ႈငၢမ်းၼၼ်ႉၼႃႇ။ ၵူၼ်းတီႈမီးရႃႇၶၼၼ်ႉ ၸိူၵ်ႈဢၼ်ႁၢင်ႈလီႁၢင်ႈငၢမ်း ၸိူၵ်ႈဢၼ်သူၺ်သူၺ်ငၢမ်းငၢမ်းလေႃႇလေႃႇၼၼ်ႉၼႃႇ။ သမ်ႉတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈတူၺ်းဢသုၽဝႃႈ။ တူၺ်းလႆႈဝူၼ်ႉ ဢသုၽ ၶွင်တူႇ ၶွင်ၼဝ်ႈ ၶွင်မဵၼ် လူဝ်ႇၵႆႉၵႆႉၵႂႃႇႁႃ ၵႂႃႇသူင်ႇၵူၼ်းတၢႆတီႈၼၼ်ႉၼႃႇ၊ လူဝ်ႇၵႆႉတူၺ်းၵူၼ်းတၢႆၽွင်ႈၼႃႇ။ ၼၼ်ႉၵေႃႈ မၼ်းပဵၼ်ၵွင်ဢသုၽ လူဝ်ႇဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ႁူႁဝ်းၼၼ်ႉ ပေႃးမၼ်းသၢမ်သူၺ်ႇတူၺ်းၼႆ ပဵၼ်ၶီႇတဵမ်ႁူဝ်ဢႃႈ။ ၼႃႈႁဝ်းၼၼ်ႉ ပေႃးတိုၼ်ႇၸဝ်ႉမႃးၼႆ ပေႃးမၼ်းလၢင်ႉၵေႃႈ ၶီႇတဵမ်တႃ။ ၶဵဝ်ႈႁဝ်းၼၼ်ႉ ပေႃးႁဝ်းၵိၼ် ပေႃးႁဝ်းဢမ်ႇသီပၼ်မၼ်းၼႆၵေႃႈ ၶီႇတဵမ်ၶဵဝ်ႈဢႃႈ။ တူဝ်ႁဝ်းၼၼ်ႉ ပေႃးဢမ်ႇႁူႉၸၵ်းဢၢပ်ႇၼမ်ႉဢၢပ်ႇသင် ဢမ်ႇႁူႉၸၵ်းသၵ်ႉ ၶူဝ်းႁဝ်းၼၼ်ႉၵေႃႈ ပဵၼ်ၶီႇတဵမ်တူဝ်ဢႃႈ။ သမ်ႉၶိုၼ်းဝူၼ်ႉဢၼ်ၼႆႉ တင်ႈတႄႇႁူဝ်ထိုင်တိၼ်ၼႆႉ ပဵၼ်ၵွင်ၶီႇသဵင်ႈသဵင်ႈဢႃႈ။ ဢၼ်ၼႆႉ ၽြႃးပုတ်ႉထၸဝ်ႈၵေႃႈ ယင်းဝႃႈလူး ဝႃႈတီႈၸဝ်ႈဝၵ်ႉၵလိၼၼ်ႉၼႃႇ။ ၸဝ်ႈဝၵ်ႉၵလိၼၼ်ႉ မၼ်းမႃးထွမ်ႇတြႃးၽြႃးပဵၼ်ၸဝ်ႈလႄႈ မၼ်းယုမ်ႇယမ်ၼႃႇ ႁၵ်ႉၽြႃးၼႃႇဝႃႈ။ မၼ်းႁၵ်ႉၽြႃးၼႆႉ ဢမ်ႇၸႂ်ႈဝႃႈ ႁၵ်ႉၵႂၢမ်းသွၼ် ဢမ်ႇၸႂ်ႈ၊ မၼ်းႁၵ်ႉႁၢင်ႈၽၢင်ၽြႃးဝႃႈ။ ၵွပ်ႈပိူဝ်ႈၽြႃးၼႆႉ မၼ်းႁၢင်ႈလီ မၼ်းသပႆၼႃႇ။ ဢၼ်သပႆၼႃႇ ၽြႃးပဵၼ်ၸဝ်ႈၼႆႉ မၼ်းမီးဢႃႈလူး။ မၼ်းၵေႃႈငွၵ်ႈငႅၼ်း ပေႃးၽြႃးပုတ်ႉထၸဝ်ႈႁဝ်း မိူဝ်းတေႇသၼႃႇတီႈလႂ် မိူဝ်းႁေႃးတြႃးတီႈလႂ်ၼႆၵေႃႈ ၵႂႃႇၸွမ်းၼႆႉ မၼ်းထွမ်ႇဢႃႈတြႃးၼႆႉ မၼ်းၵေႃႈငွၵ်ႈငႅၼ်းတူၺ်းၼႃႈၽြႃးၸဝ်ႈတိၵ်းတိၵ်းဝႃႈ။ မိူၼ်ႁဝ်းမီး ဢဝ်ႁဵတ်းၽြႃးၸဝ်ႈဝႆႉၼႂ်းဝိႁၢၼ်ၼၼ်ႉၼႃႇၼေႃႈ၊ ပေႃးၽြႃးၸဝ်ႈသပႆ ပေႃးၽြႃးၸဝ်ႈငၢမ်းၼႆၵေႃႈ ပေႃးတူၺ်းမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇၼၼ်ႉၼႃႇ။ မိူၼ်ၸိူင်ႉၼၼ်ၵႃႈႁဝ်းဝႃႈ ပေႃးတူဝ်တႄႉမၼ်းၶၼ်တီႈငၢမ်းၵိုဝ်းၵေႃႈဢမ်ႇႁူႉ။ ဢၼ်ၼႆႉႁဝ်းယင်းႁဵတ်းတူဝ် ဢဝ်ပုၼ်ႈ ဢဝ်ၽိရမေႇ ဢဝ်တွင်း ဢဝ်သင်လေႃႇၵႂႃႇလူး။ မၢင်တီႈၵေႃႈ ၽြႃးၸဝ်ႈၼႆႉ မၼ်းႁၢင်ႈလီသပႆၼႃႇလူး။ ၵူၺ်းၵႃႈ ၽြႃးၸဝ်ႈတႄႉၼႆႉ ၶႅၼ်းတီႈသပႆၵႃႈႁိုဝ်ၵေႃႈဢမ်ႇႁူႉ။ ၵမ်းၼႆႉ ထိုင်ဝၼ်းၼိုင်ႈမႃး ၽြႃးပုတ်ႉထၸဝ်ႈႁဝ်းၼၼ်ႉ ထိုင်တီႈလႅင်းႁၼ်ဝႃႈ ဝၼ်းမိူဝ်ႈၼႆႉၼႆႉ သတ်ႉတဝႃႇၼႆႉ ထုၵ်ႇတီႈၶျွတ်ႈၽႂ်ၼႆ ၸင်ႇတီႈႁၼ်ဝၵ်ႉၵလိၼႆႉ ၶဝ်ႈမႃးၼႂ်းၺၢၼ်ႇမၼ်းၸဝ်ႈဝႃႈ။ ၵွပ်ႈပိူဝ်ႈဝၵ်ႉၵလိၼႆႉ မၼ်းပဵၼ်လုၵ်ႈသထေး ပဵၼ်သထေးၼႆႉ မၼ်းၵေႃႈၸုၼ်ႉၶူဝ်းႁေႃၶူဝ်းႁိူၼ်းမၼ်းတင်းသဵင်ႈလႄႈ ဝူတ်ႈၶဝ်ႈမႃးၼႂ်းသႃႇသၼႃႇၽြႃးၸဝ်ႈဝႆႉလႄႈ ၵွပ်ႈပိူဝ်ႈသင်ၼႆ ပေႃးပဵၼ်ၵူၼ်းႁိူၼ်းၼႆ ႁိုင်မၼ်းၵႆႉလႆႈမႃးႁၼ်ၽြႃးၸဝ်ႈၵူၺ်းလူး။ မၼ်းဢမ်ႇႁၼ် မၼ်းဢမ်ႇဢိမ်ႇ မၼ်းဢမ်ႇပေႃးၸႂ်ၼၼ်ႉၼႃႇ။ ၵူၺ်းၵႃႈ ပေႃးမၼ်းမႃးဝူတ်ႈယူႇၼႂ်းသင်ႇၶႃႇရႁၢၼ်းယဝ်ႉၼႆ မၼ်းလႆႈႁၼ်ၽြႃးၸဝ်ႈၵူႈဝၼ်းၼၼ်ႉၼႃႇ။ တၢင်းႁဵတ်းမၼ်းၵေႃႈ ပၢၼ်ၼၼ်ႉဝႃႈ။ ပေႃးဝႃႈဝူတ်ႈမႃးၼႂ်းသႃႇသၼႃႇၼႆ မၼ်းတေလႆႈႁၼ်ၼႃႈၽြႃးၸဝ်ႈလႄႈ ၵွပ်ႈပိူဝ်ႈပဵၼ်ၸိူင်ႉၼၼ်လႄႈ ဝူတ်ႈၵႄႈဝႃႈ မဵဝ်းဢၼ်ႁၵ်ႉၽြႃးၸဝ်ႈၼၼ်ႉၼႃႇၼေႃႈ။ ၶႂ်ႈႁၼ်ပိူၼ်ႈၼၼ်ႉၼႃႇ၊ ပေႃးမႃးႁၼ် ပေႃးလႆႈတူၺ်းမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇ မၼ်းဝႃႈၼၼ်ၼႃႇ။ မၢၵ်ႇတၢၼ်ႇဝႃႈၼႃႇ၊ ပေႃးလႆႈႁၼ်ၵေႃႈ တူၺ်းဢမ်ႇမေႃဢိမ်ႇ မီးပွၵ်ႈၵၼ်ဝႃႈၼၼ်။ မၼ်းပဵၼ်ၸိူင်ႉၼၼ်ၵေႃႈဝႃႈ ၵမ်းၼႆႉ ထိုင်ဝၼ်းၼိုင်ႈမႃး မၼ်းၵေႃႈမႃးယူႇၸမ်ႁိမ်းၽြႃးၸဝ်ႈလႄႈ တူၺ်း ယၢၵ်ႈတူၺ်းၽြႃးပုတ်ႉထၸဝ်ႈ။ ဢလူဝ်း ႁၢင်ႈလီလႄႈ ၼႂ်းၸႂ်မၼ်းတႄႉၵေႃႈ ဢလူဝ်း ပီႇတိၸူမ်းၼႃႇ။ ၵၢမ်ႇလီလိူဝ်ၵဝ်ၼႆႉ ဢမ်ႇမီးသင်ထၢင်ႇဢႃႈ၊ ၵိုင်ႇတၢၼ်ႇၼၼ်ႉ ၶဝ်ႈမႃးၼႂ်းသႃႇသၼႃႇတႄႉဢႃႈၼႆ မၼ်းၵေႃႈဝူၼ်ႉၼႂ်းၸႂ်မၼ်းၸိူင်ႉၼၼ်ၼႃႇ။ ၵမ်းၼႆႉ ၽြႃးၸဝ်ႈႁဝ်းၼႆႉ ႁူႉၸႂ်မၼ်းလူး ဢၢႆႈဝၵ်ႉၵလိ ၵူၼ်းပႅတ်ႈလၢႆးၼႆႉၼႃႇ ၽြႃးပုတ်ႉထၸဝ်ႈဝႃႈၸိူင်ႉၼႆဝႃႈ။ မိူဝ်ႈၼႆႉ ၵုမ်ႇၵမ်ႇမၼ်း ယၢၵ်ႈတူၺ်းၵဝ်ၼႆႉ မၼ်းတေမီးဢၵျူဝ်းသင် ပုၼ်ႈတႃႇမိူဝ်းၼႆဝႃႈ။ တူဝ်ၵဝ်ၼႆႉ မၼ်းပဵၼ်တုမ်ႈၶီႇတင်းသဵင်ႈဢၼ်ၼႆႉ မၼ်းပဵၼ်တီႈလီလူလီတူၺ်းတီႈလႂ်ၼႆဝႃႈ။ မိူဝ်ႈသမ်ႉၵုမ်ႇမႃးယၢၵ်ႈတူၺ်းလႄႈ ဢမ်ႇမီးဢၵျူဝ်းသင်မိူဝ်း၊ မိူဝ်းဝူတ်ႈၶဝ်ႈမႃးၼႂ်းသႃႇသၼႃႇၵေႃႈ ၵၢၼ်တြႃးမိူဝ်းၵေႃႈဢမ်ႇႁဵတ်း၊ ပရိယတ်ႉၵေႃႈဢမ်ႇသွၼ်၊ ပတိပတ်ႉၵေႃႈဢမ်ႇႁဵတ်း၊ ပဵၼ်ၵူၼ်းသုမ်း ပဵၼ်ၵူၼ်းပႅတ်ႈလၢႆးၼႆႉ ပၢႆႈလႄႈ မိူဝ်းၶႂ်ႈမိူဝ်းတီႈလႂ်ၵေႃႈမိူဝ်း၊ ယႃႇပေမႃးယူႇတီႈၼႆႈ။ လိုပ်ႈမၼ်းလိပ်းလိပ်းၵမ်းလဵဝ်။ မၼ်းၵေႃႈၸႂ်လဵၵ်ႉၼႃႇဝႃႈ ဢလူဝ်း ၵၢၼ်သတ်ႉထႃး ၽြႃးပုတ်ႉထၸဝ်ႈလႄႈ မႃးယူႇ ၽြႃးပုတ်ႉထၸဝ်ႈမႃးလိုပ်ႈၼႆႉ ဢလူဝ်း ပေႃးဢမ်ႇတူၺ်းၼႃႈတူၺ်းလင်ၼႆဢိတ်းၼႆဝႃႈ။ ဢမ်ႇၵိုင်ႇတၢၼ်ႇဢၼ်ၵဝ်မႃးဝူတ်ႈၼႆႉသေဢိတ်းဝႃႈ။ ၵဝ်ၵေႃႈႁႅမ်တူဝ်တၢႆၵေႃႈယဝ်ႉ ပေႃးပဵၼ်တၢၼ်ႇၼႆႉတၢၼ်ႇလိူဝ် ၵဝ်ဢမ်ႇလိူဝ်ၽႂ်ဢဝ်ဝႃႈ။ ၼႂ်းလူၵ်ႈလေႃးၵႃႉၼႆႉ ၵဝ်ဢမ်ႇႁၼ်ၽႂ်ဢဝ်ဝႃႈ။ ဢၼ်ၵဝ်ႁၵ်ႉၼႃႇ ၽြႃးပုတ်ႉထၸဝ်ႈ သမ်ႉမႃးလိုပ်ႈၵဝ်သေၼႆတႄႉ ၵဝ်ယူႇၵႂႃႇၵေႃႈ မၼ်းဢမ်ႇမီးဢၵျူဝ်းသင်ဝႃႈ ၵဝ်ၵေႃႈႁႅမ်တူဝ်တၢႆၵေႃႈယဝ်ႉဢႃႈ။ မၼ်းၵေႃႈၸႂ်ဢမ်ႇလီၵေႃႈၵႂႃႇ ၵမ်းၼႆႉၵႂႃႇတီႈလွႆၵိတ်ႉၸၵုတ်ႈ ဢၼ်လွႆသုင်သုင် တီႈမိူင်းဢိၼ်းတီးယႃးၼၼ်ႉ။ မၼ်းၵေႃႈဢၢၼ်းဝႃႈ မၼ်းတေဝႅၼ်တူၵ်းလွႆဢႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈ သမ်ႉဢဝ်လႅင်းငဝ်းႁိူဝ်ႈမၼ်းၼၼ်ႉၼႃႇ သွင်ၵႂႃႇတီႈ ဝၵ်ႉၵလိလုၵ်ႈႁၵ်ႉၼႆႉ။ မိူဝ်ႈလႃႇၵေႃႈလႃႇၼၼ်ႉၼႃႇ၊ မိူဝ်ႈသေႃးၵေႃႈသေႃးၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းသတ်ႉထႃးပူၼ်ႉတီႈၼႃႇ မၼ်းလႃႇၼၼ်ႉၼႃႇ၊ ပေႃးမၼ်းလႃႇၵေႃႈ သတ်ႉထႃးမၼ်းတူၵ်းဢႃႈၼႃႇ ၶႃႈၼႄႇ။ ၵူၼ်းၼႆႉ မၼ်းလပ်းသိင်ႇၽိတ်းဢႃႈလူး မိူၼ်လိူၼ်လပ်းဢႃႈၼႃႇ။ ၽႆးၵေႃႈဢမ်ႇမီးၼႃႇ တေႁဵတ်းၸိူင်ႉ ၵႂႃႇတၢင်းလႂ်ၵေႃႈ ဢမ်ႇလႆႈဢႃႈၼႃႇ မိူၼ်လိူၼ်လပ်းဢႃႈဝႃႈ မိူၼ်ၵူၼ်းၶဝ်ႈထမ်ႈမီးၽႆးၼၼ်ႉဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၵေႃႈယူႇၼိူဝ်လွႆဝႆႉ ဢၢၼ်းဝႅၼ် ဢၢၼ်းတေဝႅၼ်တူၵ်းလွႆဝႃႈ။ ၵဝ်ဝႅၼ်တူၵ်းလွႆတၢႆၵေႃႈယဝ်ႉဝႃႈ။ ၵဝ်တၢႆယၢင်ႇတီႈမီးဢၵျူဝ်းဝႃႈ ယူႇၸွမ်းၽြႃးၸဝ်ႈၵေႃႈ ၽြႃးၸဝ်ႈလိုပ်ႈၵဝ်ၼႆဝႃႈ။ ၵေႃႈၼႆ ပေႃးမၼ်းႁႃတီႈဝႅၼ်ၼႆ ၽြႃးပုတ်ႉထၸဝ်ႈသမ်ႉဝႃႈ ဝၵ်ႉၵလီႇလုၵ်ႈႁၵ်ႉၼႆဝႃႈ။ ပေႃးမၼ်းလႆႈယိၼ်းၸိုဝ်ႈၵႂၢမ်းဢၼ်ၽြႃးပုတ်ႉထၸဝ်ႈႁွင်ႉၼႆ ဢႃႈ လူဝ်ႇၸႂ်မၼ်းၼႆႉလီၶိုၼ်ႈမႃးၼႆ ပီတိမၼ်းၵိူတ်ႇၶိုၼ်ႈမႃးၵမ်းလဵဝ်ဝႃႈ။ ၵေႃႈၼႆ မၼ်းၵေႃႈႁေႃးတြႃးပၼ်ဝၵ်ႉၵလီႇၼၼ်ႉ။ ဝၵ်ႉၵလီႇ တၼ်ႁႃ တၼ်ႁႃဢၼ်ဝႃႈၼၼ်ႉ ၵႂၢမ်းယၢၵ်ႈၶႂ်ႈၶႂ်ႈပဵၼ် ဢၼ်ႁၢင်ႈလီႁၢင်ႈငၢမ်းၼၼ်ႉၼႆၵေႃႈ မၼ်းပဵၼ်လေႃးၽ။ ဢၼ်ႁၢင်ႈၸႃႉၼၼ်ႉၵေႃႈ ပဵၼ်တေႃးသ။ ႁၢင်ႈလီလူလူ ႁၢင်ႈလီလူလူၵေႃႈ ပဵၼ်မႃႇၼ မေႃးႁ။ ႁၢင်ႈဢၼ်ဝႃႈၼၼ်ႉ မၼ်းမီး မၼ်းပဵၼ်မီးႁၢင်ႈပိူၼ်ႈ ႁၢင်ႈႁဝ်း ႁၢင်ႈၶဝ် မၼ်းပဵၼ်ဢၼတ်ႉတၼၼ်ႉၼႃႇ။ ၵေႃႈတေဝႃႈတႄႉ ၵွပ်ႈပိူဝ်ႈမၼ်းႁၼ်ႁၢင်ႈပဵၼ်ယႂ်ႇလူး။ ပေႃးဝႃႈမၼ်းလႆႈထွမ်ႇယိၼ်းတြႃးၽြႃးပဵၼ်ၸဝ်ႈ ၼႂ်းဢရိယသၸ်ႉၸထမ်းတင်းသီႇယဝ်ႉၼႆၵေႃႈ ဢဝ်မၼ်းတူၵ်းပဵၼ်ၽြႃးသေႃးတႃႇပၼ်ႇၼၼ်ႉလႄႈ ႁဵတ်းၵႂႃႇႁဵတ်းမႃးၼႆႉ ၶိုၼ်ႈၵမ်းလဵဝ်ၵၼ် သီႇမၵ်ႉသီႇၽူဝ်ႇဢႃႈ။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ။ ပေႃးဝႃႈမၼ်းၶိုၼ်ႈပဵၼ်ရႁၼ်းတႃႇမႃး မၼ်းၸင်ႇတေႁူႉဝႃႈ ဢေႃႈ ၸႂ်ရႁၼ်းတႃႇၼႆႉ မၼ်းပဵၼ်ၸိူင်ႉၼႆလူးၼေႃႈ၊ မၼ်းမီးၸႂ်တိတ်း ၸႂ်ၸပ်း ၸႂ်ပႅၼ်း၊ မၼ်းမီးၸႂ်တိတ်းၽႂ်လူးၼႆ။ ပေႃးဝႃႈမၼ်းတူၵ်းပဵၼ်ၽြႃးဢရႁၼ်းမႃးယဝ်ႉၼႆၵေႃႈ မၼ်းၵေႃႈဝိၼ်သၢၼ်ပွၵ်ႈမႃးၶိုၼ်းၼႃႇ၊ မိူဝ်ႈၵႂႃႇတႄႉယၢင်ႈၵႂႃႇ ထိုင်မိူဝ်ႈပွၵ်ႈမႃးၵေႃႈ သမ်ႉဝိၼ်ပွၵ်ႈမႃးၼၼ်ႉၼႃႇ မႃးဝႆႈသႃၽြႃးပုတ်ႉထၸဝ်ႈႁဝ်းၼႃႇ။ ဢၼ်ၼႆႉႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ဝၵ်ႉၵလီႇၼၼ်ႉၼႃႇ။ တေႃႇၼင်ႇၽြႃးပုတ်ႉထၸဝ်ႈႁဝ်းၼႆႉၵေႃႈ ယင်းဝႃႈမၼ်းၸဝ်ႈၼႆႉ ပဵၼ်ၵွင်တုမ်ၶီႈၼၼ်ႉၼႃႇ၊ ပဵၼ်ၶီႈတင်းတူဝ်ဝႃႈ။ မၼ်းတေလီလူလီတူၺ်း တေလႆႈဝႃႈ မိူဝ်းမႃးဝႆႈၶီႈယူႇ မိူဝ်းမႃးႁူမ်ၸူမ်းတူၺ်းၶီႈ မိူဝ်းမႃးႁူမ်ၸူမ်းတူၺ်းၵွင်ၶီႈယူႇ ၸိူင်ႉၼႆတႄႉ မၼ်းတေမီးဢၵျူဝ်းၽွၼ်းလီသင်တႃႇမိူဝ်း ဝႃႈၸိူင်ႉၼၼ်ၵေႃႈ လိုပ်ႈပၢႆႈၵမ်းလဵဝ်ဢႃႈ။ မိူဝ်ႈထိုင်ၶိင်ႇလႃႇၵေႃႈ သမ်ႉလူဝ်ႇလႃႇၼင်ႇၵဝ်ႇဢႃႈ။ ၵူၺ်းၵႃႈ မိူဝ်ႈထိုင်ၶိင်ႇဝွၼ်းၵေႃႈ သမ်ႉလူဝ်ႇဝွၼ်းၼင်ႇၵဝ်ႇဢႃႈ။ ပေႃးမၼ်းတေပဵၼ်ဢၵျူဝ်းၼၼ်ႉ ၵွပ်ႈပိူဝ်ႈၸိူင်ႉၼၼ်ၼႆ ဢၼ်ႁဝ်းမႃးၼင်ႈတြႃးၼၼ်ႉၼႆၵေႃႈ မိူၼ်ၸိူင်ႉၼၼ်ၼင်ႇၵဝ်ႇဢႃႈ။ ႁဝ်းဝူၼ်ႉတူၼ်းတူၺ်း ဝူၼ်ႉတူၺ်းလီလီ ပိူင်လူင်မၼ်းတႄႉ ၼႂ်းဢၼတ်ႉတလၵ်ႉၶၼသုတ်ႈၼႆႉ မၼ်းၵေႃႈဝႃႈဝႆႉယူႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၵေႃႈဝႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းမၼ်ႈၵေႃႈမီးဢၼ်ဝႃႈ ပဵၼ်ၵူၼ်းၵေႃႈယဝ်ႉ ပဵၼ်ၽီယူႇၼႂ်းမိူင်းသဝၼ်ၸၼ်ႉၽႃႉၵေႃႈယဝ်ႉ ယူႇၼႂ်းမိူင်းၽူမ်း ရူႇပၽူမ်း ဢရူႇပၽူမ်းၵေႃႈယဝ်ႉ မၼ်းပဵၼ်တီႈဢၼ်မၼ်ႈၵိုမ်း တီႈၸိူဝ်ႉႁဵတ်းဢၼ်ႁဵတ်းလွင်ႈဝႃႈ ၵေႃႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ဝႃႈ။ ၵွပ်ႈပိူဝ်ႈဝႃႈ မၼ်းမၼ်ႈၵိုမ်းလႄႈ မၼ်းၸင်ႇလႆႈပဵၼ်တုၵ်ႉၶဝႃႈ၊ ၵူၼ်းၵေႃႈတုၵ်ႉၶဝႃႈ၊ တေႇဝတႃႇၵေႃႈတုၵ်ႉၶဝႃႈ၊ ၼႂ်းသဝၼ်ၸၼ်ႉၽႃႉၼၼ်ႉၵေႃႈတုၵ်ႉၶဝႃႈ၊ ၼႂ်းမိူင်းၽူမ်း ရူႇပၽူမ်း ဢရူႇပၽူမ်းၼၼ်ႉၵေႃႈတုၵ်ႉၶဝႃႈ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ ၵွပ်ႈပိူဝ်ႈဢမ်ႇႁူႉႁၼ်ဝႃႈ မၼ်းပဵၼ်ဢၼတ်ႉတဝႃႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇႁူႉပိူင်ၽွင်ငမ်းမၼ်းလႆႈၼၼ်ႉ မၼ်းဢမ်ႇႁူႉဝႃႈ။ ၵွပ်ႈပိူဝ်ႈဢမ်ႇႁူႉလႄႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ၊ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ပေႃးႁဝ်းႁူႉယဝ်ႉၼႆၵေႃႈ ႁဝ်းၵေႃႈ တေပူၼ်ႉလွင်ႈတၢင်းတုၵ်ႉၶ။ ပေႃးႁဝ်းႁူႉဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ၊ ႁဝ်းသမ်ႉယူႇမႃးပဵၼ်ၶွင်ႁဝ်းတိၵ်းတိၵ်း တူဝ်ၼႆႉ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်လုၵ်ႈၵဝ် ႁိူၼ်းၵဝ် ပဵၼ်လၢၼ်ၵဝ် ပဵၼ် ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၶွင်ၵဝ် ပဵၼ်ၽူဝ်ပဵၼ်မေးၵဝ် ၸိူင်ႉၼႆ။ ဢၼ်ၼၼ်ႉၼႃႇ မၼ်းႁဵတ်းႁႂ်ႈႁဝ်းပဵၼ်တုၵ်ႉၶဝႃႈ။ ထိုင်တီႈႁဝ်းတၢႆၵႂႃႇၵေႃႈ ဢမ်ႇမီးၽႂ်မိူဝ်းၸွမ်းႁဝ်းဢိတ်းၵေႃႉ၊ ၵိူတ်ႇမႃးၵေႃႈ ဢမ်ႇမီးၽႂ်မႃးၸွမ်းႁဝ်း၊ ထိုင်တီႈတၢႆၵႂႃႇၼႆၵေႃႈ ဢမ်ႇမီးၽႂ်မိူဝ်းၸွမ်းႁဝ်း။ ပေႃးႁဝ်းဢမ်ႇမေႃၽိုၵ်းယူႇႁင်းၵူၺ်း ဢမ်ႇမေႃၽိုၵ်းဝၢင်းႁင်းၵူၺ်းၼႆၵေႃႈ ဢမ်ႇမီးဢၼ်လႂ်ၼႆ တႃႇတေမိူဝ်းၸွမ်းႁဝ်းလႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ပၵ်းလူင်ပိူင်လူင်မၼ်းတႄႉတႄႉၵေႃႈ ႁဝ်းၸင်ႇတေဢဝ်ဢၼတ်ႉတၼၼ်ႉၼႃႇ မႃးသင်ႇမႃးသွၼ်။ ၵွပ်ႈပိူဝ်ႈဢၼတ်ႉတၼႆႉ မၼ်းပဵၼ်ပိူင်ၶွင်ၽြႃးပုတ်ႉထၸဝ်ႈႁဝ်းလႆႈတေႇသၼႃႇဝႆႉ ပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ မိူဝ်ႈလိူၼ်ပႅတ်ႇမူၼ်း မိူဝ်ႈလိူၼ်ပႅတ်ႇမူၼ်းၼႆႉ မိူဝ်ႈလိူၼ်ၵဝ်ႈမူၼ်းၼႆႉ ပေႃးပဵၼ်ၽၢႆႇမိူင်း ၽၢႆႇၶိုၼ်ၼႆႉ လိူၼ်ၵဝ်ႈမူၼ်းၼႆႉ တဵတ်ႈ ႁေႃးတြႃးထမ်ႇမသဵတ်ႈၸႃႇ ပေႃးလိူၼ်ၵဝ်ႈလွင်ႈၼိုင်ႈၶမ်ႈၼၼ်ႉ ႁေႃးတြႃးဢၼတ်ႉတလၵ်ႉၶၼသုတ်ႈဢႃႈ တေႃႇထိုင်လိူၼ်ၵဝ်ႈလွင်ႈၼိုင်ႈၶမ်ႈ သွင်ၶမ်ႈ သၢမ်ၶမ်ႈ သီႇၶမ်ႈ ႁႃႈၶမ်ႈၼၼ်ႉ ႁေႃးဢၼတ်ႉတလၵ်ႉၶၼသုတ်ႈဢႃႈ။ ၵွပ်ႈပိူဝ်ႈဢၼတ်ႉတလၵ်ႉၶၼသုတ်ႈၼႆႉ မၼ်းပဵၼ်ထမ်းပရမတ်ႉ မၼ်းပဵၼ်ဢၽိထမ်ႇမႃႇ မၼ်းပဵၼ်ၵၢၼ်တႃႇတေပတိပတ်ႉထိုင်တီႈထိုင်တၢင်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ႁဝ်းၸင်ႇလႆႈဢဝ်ပိူင်ၶွင်ဢၼတ်ႉတလၵ်ႉၶၼသုတ်ႈၼၼ်ႉၼႃႇ မႃးႁဵတ်းပဵၼ်ၵၢၼ်ဝိပသ်သၼႃႇ။ ၵွပ်ႈပိူဝ်ႈၼၼ် ပေႃးမႃးဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼႆၼႆႉ ၸႂ်ႈတႄႉၼႃႇ ဢမ်ႇၸႂ်ႈတႄႉၼႃႇ ၼႆႁဝ်းၵေႃႈ ၸဵၼ်ၸႃးဝူၼ်ႉတူၺ်းလီလီ။ ၸႂ်ႁဝ်းၼႆႉလူး ဢၼ်ဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉလူး ၸွင်ႇမၼ်းပဵၼ်တႄႉ ၸဵၼ်ၸႃးဝူၼ်ႉတူၺ်းလီလီ။ ဢၼ်ဝေႇတၼႃႇၶွင်ႁဝ်းၼၼ်ႉလူး မၢင်ပွၵ်ႈၵေႃႈလီ မၢင်ပွၵ်ႈၵေႃႈၸႃႉၼႆ ၸွင်ႇမၼ်းပဵၼ်ၶွင်ႁဝ်းၼႃႇ။ ၸဵၼ်းၸႃးတူၺ်းလီလီ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆတႄႉၵေႃႈ ႁိုဝ်မၼ်းပျေႃႇ မၼ်းမူၼ်ႈ မၼ်းသိူဝ်းယဵပ်ႇ ႁိုဝ်မၼ်းမီးတၢင်းတုၵ်ႉၶ ႁိုဝ်မီးသုၶ ဢၼ်လဵဝ်ၵူၺ်း။ ပေႃးဝႃႈမၼ်းပဵၼ်လႆႈၼႆတႄႉၵေႃႈ ၶႂ်ႈပႅၵ်ႇၵႂႃႇၵူႈတီႈၵူႈတၢင်း ဢၼ်သုၶၼႆႉ မၼ်းပဵၼ်လႆႈလူး။ တုၵ်ႉၶၼႆႉ ႁဝ်းၵေႃႈႁႃလၢႆးမၼ်း ၵူႈၸိူဝ်ႉၵူႈသၢမ်သႅၼ်းပိူင် ၶႂ်ႈပၢႆႈမၼ်းၼၼ်ႉ ပၢႆႈၸိူဝ်းၵေႃႈ သမ်ႉပူၼ်ႉ မိူၼ်ငဝ်းလႅၼ်ၸွမ်းၵူၼ်းႁဝ်းတိၵ်းတိၵ်းၼႃႇ တုၵ်ႉၶၼၼ်ႉ။ ၵွပ်ႈပိူဝ်ႈၼၼ် ၼႆၼိုင်ႈ ႁဝ်းမႃးဝူၼ်ႉတူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မီးဢၼ်လႂ်ၽွင်ႈၼႆ တီႈဝႃႈပဵၼ်ၶွင်ႁဝ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ၼိုင်ႈ ၶႂ်ႈႁူႉဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၸႂ်ႁဝ်းၼၼ်ႉလူးၼႆ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းၸႂ်ႁဝ်းၼၼ်ႉ မၢင်ပွၵ်ႈၵေႃႈ ဝူၼ်ႉတၢင်းလင် ၸဵၼ်းၸႃးၵႂႃႇတၢင်းလင်၊ မၢင်ပွၵ်ႈၵေႃႈ ၸဵၼ်းၸႃးၵႂႃႇလွင်ႈတၢင်းၼႃႈ၊ မၢင်ပွၵ်ႈၵေႃႈ သမ်ႉဝူၼ်ႉသင်။ ဢၼ်မၼ်းၸဵၼ်းၸႃးၵႂႃႇတၢင်းလင်ၼၼ်ႉ မိူၼ်ၵူၼ်းတၢႆၵၼ်ၼင်ႇၵဝ်ႇ၊ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တၢင်းၼႃႈ တီႈဢၼ်ယင်းပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်းၵၼ်ၼင်ႇၵဝ်ႇ။ ဢၼ်ႁဝ်းဝူၼ်ႉလႃးလႃး ႁၼ်ၼႆႉ ဝူၼ်ႉ ဝူၼ်ႉဢမ်ႇႁၼ်ၼၼ်ႉၵေႃႈ မိူၼ်ၵူၼ်းတႃမွတ်ႇဝႃႈ။ တီႈဢၼ်မၼ်းၸဵၼ်းၸႃး ၽူင်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ၼၼ်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ။ ၶွင်ဝႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတ။ ဢၼ်တူဝ်ႁဝ်း ဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်သင်၊ ရူႇပၶၼ်ႇထႃႇ ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ပွၵ်ႈမၢင်ၼႂ်ၵေႃႈ ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ တုၵ်ႉၶၶၢၼ်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူလူ ၸႃႉလူလူ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းတိတ်းဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ မၼ်းၵူဝ်ဢၼ်တုၵ်ႉၶၼႆႉ မၼ်းၶႂ်ႈၺႃးၶႂ်ႈထူပ်း။ ၵူၺ်းၵႃႈၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်ဢႃႈ။ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉဝႃႈ။ ဢုပဵၵ်ႉၶႃႇမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉဝႃႈ။ ပွင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၼႆဝႃႈ။ ဝေႇတၼႃႇၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ ဢၼ်ပျေႃႇၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇၵႃႈၼၼ်ႉၵေႃႈ မၼ်းယူႇလႆႈႁိုင်။ ၵေႃႈၼႆ ပေႃးပဵၼ်ပရမတ်ႉဝႃႈ တီႈဢၼ်ႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁႃယဝ်ႉၵေႃႈ ႁႂ်ႈႁဝ်းႁၼ်ၼၼ်ႉ ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆ မႆႈၵတ်း ဢွၼ်ႇၶႅင် ၸူႉတုမ်ႈ ၸပ်းယၢႆႇ ၸိုမ်းယွတ်ႇ ပဵၼ်လူႉ။ ၸဵပ်းဢၼ်ဝႃႈၼႆႉ မၼ်းမီးဢၼ်ၼိုင်ႈဢၼ်လဵဝ်။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းပဵၼ် ပဵၼ်လူႉလူႉ ၵိူတ်ႇၵိူတ်ႇ လပ်းလပ်း တိၵ်းတိၵ်း ၵမ်းၸဵပ်းဢေႃႈ ၵမ်းသႅပ်ႇဢေႃႈ ၵမ်းမႆႈဢေႃႈ ၵမ်းၵႅၼ်ႇဢေႃႈ ၵမ်းတူင်ႉဢေႃႈ ၵမ်းတွတ်ႇဢေႃႈ ၼၼ်ႉၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈပဵၼ်ယုၵ်ႉ။ ပေႃးဝႃႈမၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်သင်၊ မၼ်းပဵၼ်ယုၵ်ႉထၢတ်ႈ။ ယုၵ်ႉထၢတ်ႈၼႆႉ မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉ သိုပ်ႇပဵၼ်သိုပ်ႇလူႉ။ ၼႂ်းပႃႇလိတေႁွင်ႉဝႃႈ သၼ်ႇတတိ ၼၼ်ႉၼႃႇ၊ သိုပ်ႇပဵၼ်သိုပ်ႇလူႉ။ ပေႃးဝႃႈမၼ်းဢမ်ႇၸႂ်ႈၸႂ်ႁဝ်းၼၼ်ႉၼူ မၼ်းပဵၼ်သင်ၼႆ မၼ်းပဵၼ်ၼၢမ်ႇထၢတ်ႈဝႃႈ။ ၸဵပ်း ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆၼႆႉ ပဵၼ်ထၢတ်ႈလူမ်းဝႃႈ။ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ။ ဢၼ်မႆႈ ဢၼ်ၵတ်းယူႇ ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်ထၢတ်ႈၾႆးဝႃႈ။ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတဝႃႈ။ ဢၼ်ၼၵ်း ဢၼ်ၶႅင် ဢၼ်ဢွၼ်ႇ ဢၼ်ဢွၼ်ႇၼၼ်ႉ ပဵၼ်ထၢတ်ႈလိၼ်ဝႃႈ။ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတဝႃႈ။ ဢၼ်ၸပ်းယၢႆႇ ၸိုမ်းယွတ်ႇ ပဵၼ်လူႉယူႇၼၼ်ႉ မၼ်းပဵၼ်ထၢတ်ႈၼမ်ႉဝႃႈ။ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတဝႃႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ဢလူဝ်း ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ၵဝ်ၼႆႉသႅပ်ႇၼႃႇလိူဝ်ပိူၼ်ႈ ၵဝ်ၼႆႉတုၵ်ႉၶၼႃႇလိူဝ်ပိူၼ်ႈၼႆႉ ၵဝ်ဢၼ်ဝႃႈၼႆႉ မၼ်းဢမ်ႇမီးဝႃႈ။ ပေႃးမၼ်းဢမ်ႇမီး မၼ်းပဵၼ်သင်ၼႆ ပဵၼ်ဝေႇတၼႃႇထၢတ်ႈဝႃႈ။ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ႁွင်ႉဝႃႈဝေႇတၼႃႇထၢတ်ႈဝႃႈ။ ဢၼ်မၼ်းမေႃၽႃႇဝၢင်း ၵူႈၸိူဝ်ႉၵူႈသၢမ်သႅၼ်းပိူင်ၼၼ်ႉ မၼ်းႁူႉလႄႈႁၼ်လႄႈဝၢင်းလႆႈၼၼ်ႉ ပဵၼ်သင်ၼႆ ပဵၼ်ထမ်ႇမထၢတ်ႈဝႃႈ။ ထမ်ႇမထၢတ်ႈဢၼ်ဝႃႈၼၼ်ႉ ပဵၼ်ထၢတ်ႈတြႃးၼၼ်ႉၼႃႇ။ ဢၼ်ႁဝ်းဝႃႈၼင်ႈၵမ်ႇမထၢၼ်ၼၼ်ႉ ၼင်ႈတြႃးဢၼ်ဝႃႈၼၼ်ႉ ပိူၼ်ႈႁွင်ႉဝႃႈ ပတိဝတ်ႉထမ်း ဢၼ်ဝႃႈၼၼ်ႉ။ ပေႃးၵႂၢမ်းပႃႇလိ ၵႂၢမ်းၶိုၼ်ႈၼႆႉ ႁွင်ႉဝႃႈပတိဝတ်ႉၼႆႉ။ ပတိဝတ်ႉၼႆႉ ပဵၼ်ၵၢၼ်ၼႃႇ။ ထမ်းၼၼ်ႉၼႃႇ ထမ်းၼၼ်ႉ ပွင်ႇဝႃႈတြႃးၼၼ်ႉၼႃႇ၊ ထမ်းၼၼ်ႉ ပဵၼ်ဢၼတ်ႉတၼၼ်ႉၼႃႇ။ ပတိဝတ်ႉ ႁႂ်ႈႁၼ်ဢၼတ်ႉတၼၼ်ႉၼႃႇ ပေႃးတေဝႃႈတႄႉတႄႉ။ ၵွပ်ႈပိူဝ်ႈဢၼ်ၸဵပ်း ဢၼ်ၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆၼႆႉ မၼ်းပဵၼ်တုၵ်ႉၶသၸ်ႉၸ ပဵၼ်ၽွၼ်းၶွင်တုၵ်ႉၶ။ ႁဵတ်ႇတုၵ်ႉၶၼႆႉ ပဵၼ်သင်၊ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၵူၼ်ႈၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ တၢင်းႁၼ်ၽိတ်း ႁွင်ႉဝႃႈ မိတ်ႉသႃႇတိတ်ႉထိ။ တၢင်းၽိၸႃရၼႃ ဝူၼ်ႉၽိတ်းၼၼ်ႉ သမ်ႉဝႃႈ ၼိုင်ပၼ်လႆႈ ၽိုၼ်ႉပၼ်လႆႈ ၶၢႆႉပၼ်လႆႈ ပိုတ်ႇတႃမိုၼ်းတႃလႄႈ မွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ မၼ်းၵတ်းပူၼ်ႉႁူ မၼ်းမႆႈပူၼ်ႉႁူ ၸိူင်ႉၼႆ။ ဢၼ်ၼၼ်ႉ တၢင်းၽိၸႃရၼႃၽိတ်းဝႃႈ။ ၵေႃႈၼႆ ပေႃးႁူႉၸၵ်းႁဵတ်ႇမၼ်းလီလီယဝ်ႉၼႆၵေႃႈ ဢဝ်ႁဵတ်ႇမၼ်းဢွၵ်ႇ။ ႁဵတ်ႇဢၵျွင်းမၼ်းၼၼ်ႉ ပဵၼ်သင်၊ ပဵၼ်တူဝ်သမုတယသၸ်ႉၸႃႇၼၼ်ႉ။ တူဝ်သမုတယသၸ်ႉၸႃႇၼႆႉ ပဵၼ်ဢတ်ႉတ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ။ ဢၼ်ၼၼ်ႉ ပဵၼ်တူဝ်သမုတယသၸ်ႉၸႃႇ ပဵၼ်ႁဵတ်ႇၶွင်တုၵ်ႉၶသဵင်ႈသဵင်ႈ။ ႁဵတ်ႇသုၶသမ်ႉပဵၼ်သင်၊ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ၊ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ပေႃးႁၼ်ၸဵပ်းၵေႃႈ ႁၼ်ထမ်းၼၼ်ႉၼႃႇ၊ ႁၼ်တုၵ်ႉၶၵေႃႈ ႁၼ်ထမ်းၼၼ်ႉၼႃႇ၊ ပေႃးႁၼ်ထမ်းၵေႃႈ ႁၼ်ၽြႃးၼၼ်ႉၼႃႇ။